ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လုမ်းလႃးငဝ်ႈတူၼ်ႈမၼ်းလီလီ ႁေႃးဝႆႉမိူဝ်ႈဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ႁၢၼ်ႇယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပႂ်ႉယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပႂ်ႉယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလႄႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅၵ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႆႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်း သီႇသင်လႆႈၼႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႇၵေႃႈဢမ်ႇလႆႈ၊ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႇၵေႃႈဝႅပ်ႇယူႇ၊ ဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ ဢၼ်ၼႆႉ တီႈတႄႉမၼ်းၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်း သီႇသင်လႆႈတႄႉၼႆႉ သွင် မၼ်းပဵၼ်ဢၼတ်ႉတၼႆႉ။ သွင်မႃးၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိၼ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်ၼႆႉမၼ်းဝူၼ်ႉၵႂႃႇတၢင်းလင်ပူၼ်ႉမႃးၼၼ်ႉၼႆႉ မိူၼ်ႁိုဝ် မိူၼ်ၼင်ႇၵူၼ်းတၢႆ။ ဢၼ်ၼႆႉမၼ်းဝူၼ်ႉလွင်ႈတၢင်းၼႃႈၼၼ်ႉလူးၼႆႉ မိူၼ်ၵူၼ်းၼွၼ်းလပ်း။ ဢၼ်ဝူၼ်ႉသင်လႃးလႃးၼၼ်ႉလူးၼႆႉ မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉ ၵေႃႈႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ ဝူၼ်ႉတၢင်းလင်ၵေႃႈ ႁႂ်ႈႁူႉႁၼ်တၼ်း ဝႃႈမၼ်းဝူၼ်ႉတၢင်းလင်။ တၢင်းလင်ၼၼ်ႉသမ်ႉပဵၼ်ႁိုဝ် မၼ်းပိူင်ႈမိူၼ်ၼင်ႇၵူၼ်းတၢႆ သေတီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈယဝ်ႉ တၢင်းလင်ပူၼ်ႉမႃးၼၼ်ႉ သမ်ႉၵုမ်ႇၵႂႃႇမႃးဝူၼ်ႉ ပဵၼ်တၢင်းတုၵ်ႉၶတိၵ်းတိၵ်းၼႆ မိူၼ်ၵူၼ်းတၢႆဢႃႈ။ မၼ်းတေမီးၽွၼ်းလီသင် တေမီးဢၵျူဝ်းၽွၼ်းလီသင်။ ယွၼ်ႉပိူဝ်ႈၼၼ်လႄႈ မၼ်းမီးဢၵျွင်းၽွၼ်းလီသင်လႄႈ ထုၵ်ႇလီမေႃပွႆႇၽႃႈဝၢင်းပႅတ်ႈလႆႈယဝ်ႉ ထုၵ်ႇလီၵႂႃႇဝူၼ်ႉ ၵႂႃႇၵႃႈဝႃႈၵႃႈပဵၼ်ၼႆ ၼႆႉ သမ်ႇမႃႇတိတ်ႉထိၼႆႉ ႁၼ်သၽႃႇဝပိူင်တႄႉတီႈမၼ်းပဵၼ်ယူႇ။ ၵႃႈၼႆႉ တၢင်းၼႃႈၼၼ်ႉၵေႃႈ ၼၼ်ၼင်ႇၵဝ်ႇ။ ၵႂႃႇဝူၼ်ႉတၢင်းၼႃႈၼၼ်ႉၼႆႉ မၼ်းတေလၢမ်းလႆႈႁိုဝ်၊ တၢင်းၼႃႈၼၼ်ႉပဵၼ်ႁိုဝ်၊ ၸွင်ႇတေလၢမ်းလႆႈ တေပဵၼ်ၼင်ႇၽွင်ႈ ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ် ပၢၼ်ၼႃႈ လိူၼ်ၼႃႈ ပီၼႃႈ။ မၼ်းဝူၼ်ႉၸိူင်ႉၼၼ်ယူႇၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းဝူၼ်ႉယူႇ မၼ်းတိုၼ်းဢမ်ႇပဵၼ်လႆႈ။ မိူၼ်ၼင်ႇၵူၼ်းတီႈဢၼ်တိုၵ်ႉၼွၼ်းလပ်းယူႇ ပေႃးမိုၼ်းတႃမႃးၼႆၵေႃႈ ဢမ်ႇမီးသင် ၼႆႁဝ်းဝႃႈ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽႃႇဝ တီႈမၼ်းပဵၼ်ယူႇ။ ၵေႃႈၼႆ ႁႂ်ႈမီးယူႇ ႁႂ်ႈဝူၼ်ႉသင်ၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ မိူၼ်ၼင်ႇၵူၼ်းငိူဝ်ႈ မိူၼ်ၼင်ႇၵူၼ်းဢႃႉ ဢမ်ႇႁၼ်သင် ဢမ်ႇဝူၼ်ႉသင် မၼ်းၵေႃႈဢမ်ႇပိူင်ႈ မိူၼ်ၼင်ႇၵူၼ်းတႃမွတ်ႇ။ ၼႆႉ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽႃႇဝ ပိူင်တႄႉ တီႈမၼ်းပဵၼ်ယူႇ။ ၵမ်းၼႆႉမႃးၼႆႉ မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ၼမ်ၶိုၼ်ႈ ႁႅင်းၶိုၼ်ႈ ယႂ်ႇၶိုၼ်ႈ ဢၢၼ်ႇၼပ်ႉၶပ်ႉၵေႃႈဢမ်ႇလႆႈ။ ယွၼ်ႉပိူဝ်ႈသင်လႄႈ ဢၼ်ၼႆႉ တီႈဢၼ်သၢင်ႈလၢင်းလႄႈ တီႈဢၼ်တႅပ်းတတ်းမၼ်းၼၼ်ႉ ပေႃးမၼ်းမီးၶေႃႈထၢမ်ၸိူင်ႉၼၼ်ယဝ်ႉၼႆၸိုင် ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ ၸႂ်ၼၼ်ႉ ၼႆႉ ထမ်းမီးႁၼ်ၼႆႉ ပေႃးမၼ်းႁၼ်ၵမ်းၼိုင်ႈၼႆႉ မၼ်းတေဝူၼ်ႉတႅပ်းတတ်းၵမ်းၼိုင်ႈၵမ်းလဵဝ်ၼႆႉ မၼ်းတေႃႇတေႃႇငၢႆႈငၢႆႈ။ ပေႃးႁဝ်းဝူၼ်ႉလွင်ႈၸႂ်ၼႆႉ မၼ်းမီးလၢႆၽၢႆႇလၢႆပၢႆး ၸင်ႇဝႃႈႁၼ်လီလီ ယဝ်ႉၵေႃႈ ၵွႆႈဝူၼ်ႉၸွမ်းလီလီ ႁၼ်လီလီယဝ်ႉၼႆၵေႃႈ ၵွႆႈတႅပ်းတတ်း တႅပ်းတတ်းဢေႃႈ။ ၵမ်းၼိုင်ႈသုတ်းမႃးၼႆၵေႃႈ မၼ်းၶႂ်ႈမွၵ်ႇသင်တႄႉလႃႇၼႆ မၼ်းၶႂ်ႈမွၵ်ႇဝႃႈ မၼ်းၸႂ်ႈၶွင်ႁဝ်းၼၼ်ႉၼႃႇ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ၼႆႁဝ်းထုၵ်ႇလီဢုပ်ႉပိူင်ႇလႆႈယူႇ။ ယွၼ်ႉပိူဝ်ႈဝႃႈ မၼ်းၸႂ်ႈၶွင်ႁဝ်းၼႆ ၼႆႁဝ်းဢမ်ႇဢုပ်ႉပိူင်ႇလႆႈ ၸင်ႇဝႃႈမၼ်းပဵၼ်ဢၼတ်ႉတ။ ၸႂ်ၼၼ်ႉ ဢမ်ႇၸႂ်ႈၸႂ်ႁဝ်းတႄႉ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ် ႁူမ်ႁူမ်ၸူမ်းၸူမ်း တဵၼ်ႈတဵၼ်ႈ ႁူၵ်းဝႅၼ်ဝႅၼ် ဢၢပ်ႈမိူၼ်ၼင်ႇတိၼ်မီး တၢင်းတုၵ်ႉၶဢိတ်းၼႆႉ သမ်ႉပဵၼ်လႆႈသေႇသေႇႁႃႉၼႆ သမ်ႉပဵၼ်လႆႈ။ မၼ်းမီးၶၢဝ်းယၢမ်းၵိုတ်းယူႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ မၼ်းၸိူၵ်ႈလွင်ႈၼၼ်ႉၼႆႉ ထၢင်ႇဝႃႈမၼ်းမီးလွၼ်ႉမီးၵႅၼ်ႇၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ပုထုဇၼ်ဝႃႈၼၼ်ႉ တီႈဢၼ်မၼ်းမၼ်ႈၵိုမ်း မၼ်းသမ်ႉဝႃႈမၼ်ႈၵိုမ်း၊ တီႈဢၼ်မၼ်းပဵၼ်တုၵ်ႉၶၼႆႉ မၼ်းသမ်ႉဝႃႈပဵၼ်သုၶ၊ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆႉ မၼ်းသမ်ႉဝႃႈမီးလွၼ်ႉမီးၵႅၼ်ႇ။ မၼ်းပဵၼ်ၸိူင်ႉၼၼ်။ ပုထုဇၼ် တူဝ်သတ်ႉတဝႃႇၼႆႉ ထၢင်ႇဝႃႈပဵၼ်မၼ်းမီးမၼ်းယူႇတိၵ်းတိၵ်း။ တုၵ်ႉၶၼႆႉ မၼ်းပေႃႇၵိူတ်ႇပဵၼ်ပဵၼ်မႃးၼၼ်ႉၼႆႉ မၢင်ပွၵ်ႈၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ပဵၼ်ၼမ်ႉႁူၼမ်ႉတႃ ပဵၼ်ၵဝ်ႇသဝ်းဝဝ်းမွင်ၵႂႃႇ။ ပေႃးမဵဝ်းၼၼ်ႉမႃးၼႆႉ ပေႃးလႆႈၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈယၢမ်း၊ ပေႃးႁၼ်ပိူၼ်ႈၵေႃႈ ပေႃးဢမ်ႇၶႂ်ႈယူႇၸမ်ဢႃႈ၊ ပေႃးမၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈမၼ်းပဵၼ်လွင်ႈတၢင်းတုၵ်ႉၶ ၵေႃႈလႄႈ ၵေႃႈၵူဝ်ႁႄ။ ၵမ်းၼႆႉ ၼင်ႇလႄႈ ပေႃးတေႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ၊ တႃႇတေႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇၼၼ်ႉ ႁွင်ႉဝႃႈ လေႃးၵုတ်ႉတရ။ လေႃးၵုတ်ႉတရၼၼ်ႉ ပွင်ႇဝႃႈ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်ယုမ်ႉယုမ်ႉၶူဝ်ၶူဝ် ႁုၼ်ႉႁုၼ်ႉၶူဝ်ၶူဝ် တဵၼ်ႈတဵၼ်ႈ ႁူၵ်းဝႅၼ်ဝႅၼ်ယူႇၼၼ်ႉ ယႃႇပေၼႅတ်ႈၸူမ်းသိူဝ်းတိူဝ်ႉ ၵမ်းပေႃးယဝ်ႉ မၼ်းတေႁၢႆ။ ဢၼ်တုၵ်ႉၶ ဢၼ်ႁွင်ႉဢၼ်ႁႆႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ၼၼ်ႉၵေႃႈ ယႃႇပေၵိုင်ႉၵၢင်ႉၵူဝ်တိူဝ်ႉ။ ဢၼ်တုၵ်ႉၶၼၼ်ႉၼႆႉၵေႃႈ မၼ်းၵိုမ်းၼင်ႇၵဝ်ႇ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ပေႃးႁဝ်းၵႄႈယိၼ်းၼႂ်းဝိပသ်သၼႃႇၼႆလႄႈ ၵွပ်ႈပိူဝ်ႈဝႃႈ ထမ်ႇမတႃႇမၼ်းၼၼ်ႉၼႆ ၼႂ်းသၵ်ႉၸဝႃႇလႃႇ တင်းမူတ်းတင်းသဵင်ႈဢႃႈ ၸင်ႇဝႃႈ တီႈဢၼ် ႁူႉဝႃႈမၼ်းပဵၼ်ဢၼိၸ်ႉၸ သၽႃႇဝထမ်ႇမတႃႇၶွင်မၼ်းၼၼ်ႉ မၼ်းတိုၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈဢမ်ႇၵိုမ်း၊ မၼ်းတိုၼ်းပဵၼ်တုၵ်ႉၶၶၢၼ်ၸႂ်၊ မၼ်းတိုၼ်းပဵၼ်သၽႃႇဝဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇ။ ၵူၼ်းႁဝ်းသမ်ႉထၢင်ႇဝႃႈ မၼ်ႈၵိုမ်း ဢမ်ႇထဝ်ႈ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆ၊ မီးတုၵ်ႉၶၼႆႉ လိူဝ်သေသုၶၼႆႉ ဢၼတ်ႉတဝႃႈၼႆႉ ဢမ်ႇၸႂ်ႈ ပဵၼ်ဢတ်ႉတၼႆႉ ယွၼ်ႉပိူဝ်ႈၼၼ်ၼႃႇ မၼ်းၵေႃႈၸင်ႇတေပဵၼ်ၸိူင်ႉၼႆမႃး တိၵ်းတိၵ်း တေႃႇထိုင်ပေႃးထဝ်ႈပေႃးပဵၼ်ၼႆၵေႃႈ တၢႆၵႂႃႇ လွၵ်းလွၵ်းလၢႆးလၢႆးၵေႃႈ တုၵ်ႉၶၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ဝေႇၼေႇယသတ်ႉတဝႃႇၼႆႉ ၸူမ်လူင်းယူႇၼႂ်းၵွင်တုၵ်ႉၶလူင် ၼႂ်းဢႃႇသဝလူင်ၼႆႉ ၼႂ်းဢႃႇသဝၼၼ်ႉ ပေႃးဢမ်ႇမေႃသုတ်းမေႃသဵင်ႈ ဢမ်ႇမေႃၵဵင်ႈမေႃႁၢႆၵေႃႈ ၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺုတၺၢၼ်ႇမႃး ဢၼ်ၼပ်ႉၶပ်ႉၼမ်လိူဝ်သေ မဵတ်ႉႁိၼ်မဵတ်ႉသၢႆး ဢၼ်ယူႇၼႂ်းၼမ်ႉမႁႃႇသမုတ်ႉတရႃႇၵွၼ်ႇ ဢၼ်လႆႈဢဝ်ၼိပ်ႉပၢၼ်ႇၵႂႃႇၼၼ်ႉ ၵေႃႈယင်းတိုၵ်ႉၶၢင်ႉတင်းၼမ်ယူႇ။ ၵူၼ်းတီႈဢၼ်ယင်းပႆႇဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ၵေႃႈယင်းတိုၵ်ႉၼမ်ယူႇ။ ၽြႃးပဵၼ်ၸဝ်ႈ ပွင်ႇမႃးတၢၼ်ႇၼၼ်ႉသေတႃႉၵေႃႈ ၵွပ်ႈပိူဝ်ႈၼၼ် ႁဝ်းတေဢဝ်မႃးဝႆႉပဵၼ်တွၼ်ႈသွၼ် ဢဝ်ဝႆႉပဵၼ်လိုၵ်ႉလိုၵ်ႉလမ်ႇလမ်ႇ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼႆႉ ယႃႇပေထၢင်ႇဝႃႈမၼ်းပဵၼ်လွင်ႈဢပုမ်ႇ ယႃႇပေထၢင်ႇဝႃႈမၼ်းပဵၼ်လွင်ႈယွၵ်ႇလွင်ႈလႅၼ် ၸႂ်ႈ။ မၼ်းၵွပ်ႈပိူဝ်ႈမၼ်းပဵၼ်လွင်ႈတႄႉလႄႈ ၽြႃးပဵၼ်ၸဝ်ႈၵေႃႈ ၸင်ႇတေႁေႃးမႃး ၸဝ်ႈရႁၢၼ်းတႃႇၶဝ် ပိူၼ်ႈၸင်ႇတေႁေႃးမႃးၼၼ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းဝႆႉမီးလွင်ႈတၢင်းယုမ်ႇယမ်ယမ်ယဝ်ႉၼႆ ႁၼ်သၽႃႇဝတီႈမၼ်းပဵၼ်ယူႇ ၶိင်ႇၶႃႈၶၢဝ်းယၢမ်း ၽဝၸၢတ်ႈၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉၼႆႉ သင်ဝႃႈတၢင်းလင်ပူၼ်ႉမႃး တီႈဢၼ်ႁဝ်းဢမ်ႇႁူႉသင်လႄႈ ႁဝ်းလႆႈႁဵတ်းၽိတ်းႁဵတ်းပိူင်ႈၵႂႃႇ ႁဝ်းလႆႈဝွတ်ႇယဝ်ႉၼႆၵေႃႈ ၵမ်းၼႆႉတႄႉ ႁဝ်းတေဢမ်ႇဝွတ်ႇယဝ်ႉ ႁဝ်းတေတိုၼ်ႇယဝ်ႉ။ တေႃႇၼႆႉတေႃႇထိုင် ၸူဝ်ႈဢႃႇယုဢသၢၵ်ႈသၢႆၸႂ်ႁဝ်း သုတ်းသဵင်ႈၵႂႃႇၼႆႉ တေယုၵ်ႉလူႇပၼ် ၽြႃးတြႃးသင်ႇၶႃႇ ပဝ်ႉမၢႆသုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ ပေႃးမီးလွင်ႈတၢင်းၸိူင်ႉၼၼ် ႁဝ်းမီးလွင်ႈတၢင်း သူးတွင်းမုင်ႈမွင်းၸိူင်ႉၼၼ် ႁဝ်းမီးလွင်ႈတၢင်း တႃႇတေၶတ်းၸႂ် ပေႃးထိုင်ယွတ်ႈထိုင်ၸိတ်းယူႇ ဢၼ်ဝႃႈၼၼ်ႉ ပိၵ်ႉလႆႈ ဢပႄႇသီႇၵုမိ ႁႂ်ႈႁဝ်းမီးၸႂ်ဝႆႉၸိူင်ႉၼႆသေသေ ဢမ်ႇပႆႇထူပ်းပႆႇၺႃးၵေႃႈ ႁႂ်ႈႁဝ်းမီးၵမ်လင်း မီးႁႅင်းၸႂ် မီးလွင်ႈတၢင်းၼမ်ႉၵတ်ႉၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ပေႃးမီးလွင်ႈတၢင်း ထိုင်တီႈတၢင်းလင်ပူၼ်ႉမႃးၼႆႉ မိူဝ်ႈႁဝ်းဢမ်ႇပႆႇႁူႉၵေႃႈ ႁူႉဝႃႈသေတီႈႁဝ်းဢမ်ႇႁူႉ ဢၼ်ဢမ်ႇႁူႉလႄႈႁဵတ်းယူႇ မၼ်းၵေႃႈႁူႉဝႃႈၽိတ်းယူႇ ၵူၺ်းၼင်ႇၵဝ်ႇ ၵူၺ်းၵႃႈ ပေႃးႁူႉမႃးၼိုင်ႈဢိတ်းၼိုင်ႈဢေႇယဝ်ႉၼႆ ႁဝ်းသမ်ႉတေဢမ်ႇႁဵတ်းၵႂႃႇၼႆၼႆႉ ဢမ်ႇသိုပ်ႇႁဵတ်းၵျၢင်ႉတိုဝ်းၵမ်ၵႂႃႇ ၵွပ်ႈပိူဝ်ႈမၼ်းပဵၼ်သဵၼ်ႈတၢင်း ဢဵၵ်ႇ ႁဝ်းဝႃႈပဵၼ်သဵၼ်ႈတၢင်းငဝ်ႈ ပဵၼ်သဵၼ်ႈတၢင်းတီႈဢၼ်မီးဢၼ်တႅၵ်ႇလႆႈ။ လႄႈၵေႃႈ ဝၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈၼႆႉ မီးမဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇလူင်တႄႉတႄႉ ယႂ်ႇလိူဝ်သေႁဝ်းၼၼ်ႉ ႁဝ်းဝႃႈ ထူပ်းၺႃးၽြႃး ၵၢပ်ႈလႂ်ၵေႃႈ ႁဝ်းဝႃႈ ၵၢပ်ႈၼၼ်ႉၼႆၵွၼ်ႇၼႃႇ။ ႁဝ်းဝႃႈ မႃးထူပ်းၺႃးၽြႃးပဵၼ်ၸဝ်ႈ ၵေႃးတမၼႆၵေႃႈ ၵႅၼ်ႇၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ယင်းတိုၵ်ႉဝၢင်းဝႆႉယူႇ။ ထမ်းပိတၵသၢမ်ၵွင်ၼႆႉ ယင်းတိုၵ်ႉမီးဝႆႉယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းထမ်းဢူႈ 84,000 ၼၼ်ႉ ၵွပ်ႈဝႃႈ ၵႅၼ်ႇၸဝ်ႈဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ယင်းၵိုတ်းဝႆႉထႅင်ႈၶိုင်ႈၼိုင်ႈၼႃႇ ဢၼ်ပႆႇဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႃႇ ဢၼ်ၶိုင်ႈတႄႉ ႁူႉဝႃႈၵႂႃႇၸွမ်းမၼ်းၸဝ်ႈဢႃႈ ဢၼ်ၵိုတ်းထႅင်ႈၶိုင်ႈၼိုင်ႈ ယင်းတိုၵ်ႉမီးယူႇ ပူၼ်ႉမႃးယူႇ 2500 66 ၶဝ်ႈ 67 မႃးၼႆႉ ၶဝ်ႈမႃးၶိုင်ႈလိူဝ်ၼႃႇ ၵိုတ်းထႅင်ႈၶိုင်ႈၼႆႉ သၢင်ႇထုၵ်ႇလႄႈ တီႈပႃးႁဝ်းယူႇ ၵူၺ်းၵႃႈ ႁဝ်းလူဝ်ႇလႆႈမီးၸႂ် ယုမ်ႇယုမ်ႇယမ်ယမ်ဝႃႈ ပေႃးႁဵတ်းတႄႉၼႆၵေႃႈ တေထူပ်းတႄႉယူႇၼင်ႇၵဝ်ႇ ယႃႇပေယွၼ်ႇယွၼ်း ယွၼ်ႇယၢၼ်း လွင်ႈတၢင်းၶတ်းၸႂ် ႁႂ်ႈလႆႈမီးလွင်ႈတၢင်းယုမ်ႇယမ်ဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ၊ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ဢႃႇယု သၢၵ်ႈသၢႆၸႂ်ႁဝ်းႁႃးၼႆႉ တေယူႇမွၵ်ႈၵိူဝ်ႈၵေႃႈ ဢမ်ႇႁူႉ။ ထၢင်ႇပီၼိုင်ႈႁိုဝ် 2 ပီႁိုဝ် 3 4 5 6 7 80 ပီႁိုဝ် ၼၼ်ႉၵေႃႈ တေယူႇထႅင်ႈ 20 ပီႁိုဝ် ယူႇလႆႈ ဢမ်ႇယူႇလႆႈၵေႃႈ ဢမ်ႇႁူႉဢႃႈ။ ထႅင်ႈ 20 ပီ 30 ပီ တၢင်းၼႃႈၼႃႇ။ ၵူၺ်းၵႃႈ ႁူႉဝႃႈ ပေႃးဢႃႇယုဢသၢၵ်ႈမၼ်း ငၢမ်ႇၵိုၼ်းၶိုၼ်ႈမႃးယဝ်ႉၼႆၵေႃႈ ယင်းၵေႃႈ မၼ်းတေဢမ်ႇမိူၼ်ၵဝ်ႇ။ လွင်ႈတၢင်းၶတ်းၸႂ် သၽႃႇဝထၢတ်ႈလိၼ်ၼမ်ႉလူမ်းၾႆး မၼ်းဢမ်ႇၶႂ်ႈမၢၼ်ႇဢႃႈ။ တေႁဵတ်းသင်တႄႉတႄႉ တေၵျၢင်ႉၵမ်တႄႉတႄႉၵေႃႈ ဢမ်ႇၶႂ်ႈ မၼ်းၵျၢင်ႉယၢပ်ႇမႃး။ ပေႃးယဝ်ႉ တိုၵ်ႉၼုမ်ႇတိုၵ်ႉၵမ်ၼႆႉ ဝႃႈလႆႈၵေႃႈဝႆး ၶိုၼ်ႈဝႆး လူင်းဝႆး ၵိၼ်ယၢင်ႇၵျူဝ်ႉယၢင်ႇၵေႃႈဝႆး ပေႃးထဝ်ႈမႃးတႄႉ ဢမ်ႇပဵၼ်ၼၼ်ႉၼႃႇ။ ၵႂႃႇၵေႃႈထိူင်းမႃး ၵႆၵေႃႈထိူင်းမႃး ၵႃႈၸူဝ်ႈတီႈလုၵ်ႉၵေႃႈ ဢမ်ႇငၢႆႈငၢႆႈဢႃႈ။ မၢင်ပွၵ်ႈ လူင်လူင်လိုမ်းလိုမ်းၵႂႃႇ ၵၢင်ၵၢင်ၵႃႈၵႃႈၵႂႃႇ မီးႁူၵေႃႈ ၵွႆးၵွႆးၼူၵ်ႇမႃး။ ပေႃးပဵၼ်ၼၼ်မႃးၼႆႉ မၼ်းတေသေ ၽိင်ႈသေၶၢဝ်းသေလၢႆမၼ်းမႃး။ ပႂ်ႉထႅင်ႈဢိတ်းၵွၼ်ႇၵႂႃႇ ၵဝ်တိုၵ်ႉၼုမ်ႇတိုၵ်ႉၵမ်ယူႇ။ တေႁဵတ်းၵၢၼ်ပၢႆးမၢၵ်ႈမီး မွၵ်ႈ 3 ပီ 5 ပီၵႂႃႇၼႆႉ 10 ပီၵႂႃႇၼႆႉၵေႃႈ တေမီးယူႇၵႂႃႇ၊ ပီၼိုင်ႈယဝ်ႉၼႆႉၵေႃႈ တေမီးယူႇ။ ၵူၺ်းၵႃႈ ယူႇတီႈမၼ်းမီးလွင်ႈတၢင်း ထၢင်ႇၸိူင်ႉၼၼ်ၼႃႇ။ ႁဝ်းႁဵတ်းမႃး ပေႃးမွၵ်ႈၶၼ်ႈၼႆႉယဝ်ႉၼႆႉ ႁဝ်းတေထွႆလင်ၶိုၼ်းၼႆႉ မၼ်းၸၢင်ႈထုၵ်ႇဢႃႈ။ ႁဝ်းလူဝ်ႇၶတ်းၸႂ် သိုပ်ႇၵႂႃႇတၢင်းၼႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ဢမ်ႇထူပ်း ဢမ်ႇယၢမ်ႈ ဢမ်ႇလႆႈ ဢၼ်ဝႃႈၼႆႉၵေႃႈ ဢမ်ႇပဵၼ်သင်။ ထၢမ်ဝႃႈ မီးယူႇႁႃႉၼႆ မၼ်းမီးယူႇ။ သမ်ႉတေလႆႈယူႇႁႃႉ လႆႈယူႇ။ ပေႃးႁဵတ်းၵႂႃႇမၼ်ႈမၼ်ႈ ယၢပ်ႇဢဝ်ႁႃႉၵေႃႈ ယၢပ်ႇဢဝ်။ ႁဵတ်းၽွင်ႈ ႁဵတ်းၽွင်ႈ ႁဵတ်းတႄႉ ႁဵတ်းတႄႉ ယူႇတီႈမၼ်းမီးလွင်ႈတၢင်းသႂ်ႇတူၵ်း။ ၼႂ်းမိူဝ်ႈႁဝ်းၶဝ်ႈမႃး ပဵၼ်လုၵ်ႈပုတ်ႉထၽြႃးပဵၼ်ၸဝ်ႈ ၶဝ်ႈမႃးၵျၢင်ႉတိုဝ်းၵမ်တြႃးယဝ်ႉၼႆၸိုင် ယႃႇပေႁဝ်းမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်။ ၵွပ်ႈပိူဝ်ႈမၼ်းလွတ်ႈလွတ်ႈလႅဝ်းလႅဝ်း မၼ်းထၢင်ႇႁၢင်ႈဢႃႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ မၼ်းထၢင်ႇႁၢင်ႈ ႁဵတ်းဢၼ်လႂ်ၵေႃႈ ပဵၼ်ဢၼ်ဢၵုသူဝ်ႇၵႂႃႇသဵင်ႈသဵင်ႈဢႃႈ။ မဵဝ်းဝႃႈ ဢၼ်ႁဝ်းယူႇၼႂ်းသႃႇသၼႃႇၼႆႉၵေႃႈ ပဵၼ်ပိူင်ၼိုင်ႈ၊ ပေႃးဢွၵ်ႇၵႂႃႇၼႂ်းၼွၵ်ႈသႃႇသၼႃႇၼႆႉၼႆႉ ဢမ်ႇၸႂ်ႈၼႃႇ၊ မၼ်းလူဝ်ႇႁဵတ်းလူဝ်ႇႁႃ လူဝ်ႇဢုပ်ႇလူဝ်ႇလၢတ်ႈ၊ ဢၼ်လူဝ်ႇပႅတ်ႉၵေႃႈလူဝ်ႇပႅတ်ႉ လူဝ်ႇလႅၼ်ၵေႃႈလူဝ်ႇလႅၼ် လူဝ်ႇဢဝ်ဢသၢၵ်ႈၵူၼ်းလဵင်ႉသၢႆၸႂ်ႁဝ်းၼႆႉၵေႃႈ ၸၢင်ႈမီး၊ မၼ်းပေႃးလွတ်ႈလႆႈ ဢပျၢတ်ႈတၢင်းၽိတ်းဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းႁဝ်းသေလၢႆၼႃႇ၊ ပေႃးမႃးဝူၼ်ႉတူၺ်းၼႆႉၼႆႉ ယိင်ႈဢၼ်ႁဝ်းဢမ်ႇမီးၽႃႇရၼႃႈတီႈ ႁဝ်းဢမ်ႇမီးၼႃႈတီႈပုၼ်ႈၽွၼ်း တႃႇတေဢဝ်ပုၼ်ႈၽွၼ်း လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈႁႆႈလွင်ႈသူၼ် ဢၼ်ဝႃႈၼၼ်ႉ ၵေႃႈမၼ်းတေမီးလွင်ႈတၢင်းၶတ်းၸႂ် ၵျၢင်ႉတိုဝ်းၵမ်ၵႂႃႇ။ ၶိုဝ်းႁဝ်းပေႃးမီးလွင်ႈတၢင်းႁူမ်ၸူမ်း ဢၼ်တၢၼ်ႇႁဝ်းယူႇၼႂ်းသႃႇသၼႃႇၼႆႉၼႆႉ မၼ်းတေပဵၼ်ၼမ်ႉတွၼ်းၽွၼ်းလီၵႂႃႇ ၸၢတ်ႈၼႆႉလႄႈ ၽဝၸၢတ်ႈၼႃႈ တေႃႇထိုင်ဢဝ်ႁဝ်းပေႃးႁွတ်ႈၸွတ်ႇထိုင်ၼိပ်ႉပၢၼ်ႇတႄႉ။ ပေႃးႁဝ်းယူႇၼႂ်းသိၼ် ယူႇၼႂ်းထမ်း ၵျၢင်ႉတိုဝ်းၵမ်ၵႂႃႇမၼ်ႈမၼ်ႈ ဢမ်ႇႁႂ်ႈလူႉသိၼ်လူႉထမ်း ဢမ်ႇႁႂ်ႈလူႉတြႃးၼႆႉၼႆႉ ဝၼ်းၼိုင်ႈၸဝ်ႉၸဝ်ႉၼႆႉၵေႃႈ မၼ်းတေပဵၼ် မၼ်းထိူၵ်ႈႁဝ်းလႆႈၵိၼ်ယူႇ။ မၢၵ်ႈတီႈဢၼ်ႁဝ်းႁႃယူႇၼၼ်ႉ မၼ်းတေလႆႈၽူၼ်မၼ်းလီယူႇ။ ဢၼ်ႁဝ်းႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ တိုၵ်ႉႁႃမၢၵ်ႈမၼ်းၼေႃႈ။ မိူၼ်ႁဝ်းပုၵ်ႇတူၼ်ႈမႆႉၼႆႉ ႁဝ်းတိုၵ်ႉႁဵတ်းၼႃႇ ႁႂ်ႈမၢၵ်ႇမၼ်းတေၵိုၼ်း မၼ်းတေသုၵ်းလီၼၼ်ႉ။ မိူၼ်ႁဝ်းပုၵ်ႇတူၼ်ႈမၼ်းၼႆႉ ႁဝ်းလုမ်းလႃးတူၼ်ႈမၼ်းၼႆႉလႄႈ ၵႆႉလုမ်းလႃးသေႇသေႇ ၵႆႉတီႈၵႆႉထၢင် ဢၼ်လႂ်မၼ်းႁူၵ်ႉမၼ်းဝိူဝ်ႇ ဢၼ်လႂ်မၼ်းပဵၼ်ၼီႈယႃႈယိုၵ်ႉယၢၵ်ႉ တီႈဢၼ်မၼ်းမႃးၵိတ်ႇၶႄႁႄႉ ၶိူဝ်း ဢၼ်မၼ်းပၼ်ႇၶိုၼ်ႈယူႇသေႇသေႇၼၼ်ႉ။ ပေႃးႁဝ်းပုၵ်ႇ မိူၼ်ၼင်ႇႁဝ်းပုၵ်ႇတူၼ်ႈမႆႉဢႃႈ ပေႃးႁဝ်းဢမ်ႇၵႆႉလုမ်းလႃးမၼ်းၼႆ ယိူဝ်ႈယႃႈၶိုၼ်ႈမႃး ႁဝ်းၵေႃႈဢမ်ႇထၢမ် ႁဵတ်းၵႂႃႇႁဵတ်းမႃး ဢဝ်ၶိူင်ႈၶိုၼ်ႈၵႂႃႇ ႁဵတ်းၵႂႃႇႁဵတ်းမႃး တူၼ်ႈတၢႆပႅတ်ႈၼႃႇ။ ပဵၼ်ၼၼ်ၼႃႇ ပေႃးႁဝ်းဢမ်ႇလုမ်းလႃးမၼ်းၵေႃႈ ၵူၺ်းၵႃႈ ပေႃးလုမ်းလႃးမၼ်းၼႆ ယိူဝ်ႈယႃႈၵေႃႈ ႁဝ်းဢမ်ႇႁႂ်ႈယူႇၸမ်။ ဢၼ်ပဵၼ်ၶိူဝ်းတီႈဢၼ်မွၵ်ႇၶိုၼ်ႈယႃႉ ၵဝ်းတူၼ်ႈမၼ်းၼၼ်ႉၼႆၵေႃႈ ႁဝ်းမေႃတီႇမေႃထၢင် မေႃယႃႉမေႃပွႆႇပႅတ်ႈ။ ၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ထိုင်ၶိင်ႇထိုင်ၶၢဝ်းမၼ်းမၢၵ်ႇၵေႃႈ မၼ်းတေမၢၵ်ႇမႃး။ ပေႃးမၼ်းမၢၵ်ႇမႃးယဝ်ႉၼႆၵေႃႈ ႁူႉဝႃႈ တေတိုၼ်းတေလႆႈၵိၼ်ၽူၼ်မၼ်းၼႃႇ။ မၢၵ်ႇမၼ်းၼႆႉ မိူၼ်ၼင်ႇႁဝ်းလုမ်းလႃး ၵႆႉလုမ်းလႃး တူၼ်ႈမႆႉၼႆႉ ၵႆႉပတ်းပူဝ်လုမ်းလႃးမၼ်းၼႆၵေႃႈ တူၺ်းလူး ပေႃးႁဝ်းပတ်းပူဝ်လုမ်းလႃးၼႆႉ ႁိမ်းႁွမ်းမၼ်း ႁဝ်းတီႈထၢင်ႇဝႆႉသေႇသေႇၼႆႉ မၼ်းၵေႃႈၶိုၼ်ႈဝႆးၼႃႇလူး။ တူၺ်းလႄႈ ဢၼ်တူၼ်ႈမႆႉဢၼ်လႂ် တီႈဢၼ်မၼ်း ႁဝ်းဢမ်ႇၵႆႉလုမ်းလႃးၼႆ ပွႆႇၵူၵ်ႇပွႆႇမူၼ်ႉမၼ်းၶိုၼ်ႈ ပွႆႇၶိူဝ်း ပွႆႇသင်မၼ်းၶိုၼ်ႈ မၢတ်ႈတူၼ်ႈမႆႉလီလီၼႆၵေႃႈ ၵမ်းလိုၼ်းသုတ်းမႃးၼႆႉ တူၼ်ႈမႆႉယင်းတၢႆတင်းတူၼ်ႈၼႃႇ။ ၵူၼ်းႁဝ်းမၼ်းယင်းတေၶလႃႇလႃႇ တၢႆမႃးတၢႆဢဝ်။ ဢၼ်ၼႆႉႁဝ်းဝႃႈပိူင်တႅၵ်ႈမၼ်းၵႃႈ ပေႃးပွႆႇမၼ်းယူႇ ပႃႇၼႆႉ ပေႃးမၼ်းထၢင်ႇတႆႇဝႃႈပဵၼ်ယႃႈတိုပ်းၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးဢမ်ႇပွတ်ႈဢမ်ႇသုၵ်ႈဢမ်ႇသီၵေႃႈ ဢၵုသူဝ်ႇ ၵိလေႇသႃႇၼႆႉ မၼ်းၼမ်ၼၼ်ႉၼႃႇ။ ႁဝ်းတေဢဝ်လွင်ႈဝတ်ႉထု မိူၼ်ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉပဵၼ်ၼူၵ်ႉဝႃႈ။ ၵူၺ်းၵႃႈ တိုၵ်ႉပဵၼ်ၼူၵ်ႉၶဵဝ်ဝႃႈ ဝိၼ်ၵႂႃႇဝိၼ်မႃး လႆႈမႃးၵိုတ်းလိုဝ်ႈဝႆႉ တူၼ်ႈမႆႉလိူဝ်ႇတူၼ်ႈၼိုင်ႈဝႃႈ။ ပေႃးၵိုတ်းမႃးယဝ်ႉၼႆ ၵႆႉမႃးၵိၼ်၊ ပေႃးမႃးၵိၼ်ယဝ်ႉၼႆ မႃးလိုဝ်ႈဝႆႉတီႈတူၼ်ႈမႆႉၼၼ်ႉ ပဵၼ်ဝႆႉၵေႃႉလီ တီႈဢၼ်ၽီပႂ်ႉတူၼ်ႈမႆႉဝႃႈ။ ၶဝ်ဝႃႈ ဢုပ်ႇ တိုၼ်းလူၵ်ႈဢၼ်ၼႆႉ တိုၼ်းၽီၶဝ် သမ်ႉပဵၼ်ဢူၺ်းၵေႃႉၵၼ်ဝႃႈၼႃႇ။ မၼ်းယင်းမီးၽီပႂ်ႉတူၼ်ႈမႆႉၼင်ႇၵဝ်ႇ။ ၵေႃႈလႆႈ ပေႃးပူၼ်ႉၵႂႃႇၼႆ ၼူၵ်ႉထႅင်ႈတူဝ်ၼိုင်ႈၼႃႇ ပေႃးမႃး မႃးၶီႈသႂ်ႇတိၵ်းတိၵ်းဝႃႈ မႃးတိုဝ်ႉတူၼ်ႈမႆႉ တူၼ်ႈမႆႉမၼ်းယႂ်ႇၼေႃႈ။ ပေႃးမႃးလိုဝ်ႈယဝ်ႉၼႆ မႃးၶီႈသႂ်ႇ ပေႃးမၼ်းၶီႈသႂ်ႇယဝ်ႉၼႆ မၼ်းသမ်ႉၵႂႃႇၵိၼ် ၸိူဝ်ႉမၢၵ်ႇႁုင်းၼၼ်ႉၼႃႇ ၸိူဝ်ႉတူၼ်ႈႁုင်းၼၼ်ႉဝႃႈၼၼ်ႉ မႃးၶီႈသႂ်ႇဝႃႈ။ ၵေႃႈလႆႈ ပေႃးမႃးၶီႈသႂ်ႇယဝ်ႉၼႆ ၼႆႉ တူၼ်ႈမႆႉႁုင်းၼႆႉ မၼ်းယႂ်ႇၶိုၼ်ႈမႃးလွႆးလွႆးယဝ်ႉၼႃႇ။ ၵေႃႈလႆႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်းမႃးဝႃႈ မၼ်းမႃးမုင်ႈတူၺ်း ႁႂ်ႈပဵၼ်ပိင်ႇၺႃႇသီႇၼႃႇ။ ၼေႃႇလွင်းၸဝ်ႈႁဝ်း တိုၵ်ႉပဵၼ်ၼူၵ်ႉၼၼ်ႉ ထိုင်တီႈဝႃႈ တီႈဢူၺ်းၵေႃႉဢၼ်ပဵၼ်ၽီပႂ်ႉတူၼ်ႈမႆႉဝႃႈ ၵွပ်ႈပိူဝ်ႈဝႃႈ ပဵၼ်တီႈမၼ်းမီးၵုင်ႇၵျေးၸူးၼႆႉ မၼ်းၸင်ႇတေၶိုၼ်း ပွၵ်ႈပၼ်တႄႉၵေႃႈ ၽီမၼ်းၼၼ်ႉၼႃႇ ၽီလႄႈၼူၵ်ႉႁဵတ်းၵေႃႉၵၼ်ဝႃႈၼႆ ဝႃႈ ၶုၼ်ၽီ တူၼ်ႈမႆႉဢိူၺ်း ၼႆဝႃႈ တူၼ်ႈမႆႉမဵဝ်းၼႆႉၼႆႉ မိူဝ်းလူဝ်ႇယႃႉပႅတ်ႈလႄႈ ၼႆဝႃႈ မိူဝ်ႈမၼ်းယင်းပႆႇယႂ်ႇၼႆႉ ၼႆဝႃႈ မိူဝ်းလူဝ်ႇဢဝ်ပႅတ်ႈၼႃႇ ၼႆဝႃႈ ၵမ်ႈပေႃးပၢၼ်မၼ်းယႂ်ႇမႃးၼႆ ႁိူၼ်းမၼ်းၼႆႉ တေၵွႆမူတ်းယဝ်ႉဢႃႈ ၼႆဝႃႈ တူၼ်ႈမႆႉမဵဝ်းၼႆႉ မၼ်းပဵၼ်မဵဝ်းဢၼ်ယႃႉမၼ်းၼႃႇ တူၼ်ႈမႆႉႁုင်းၼႆႉ မၼ်းပဵၼ်မဵဝ်းဢၼ်ယႃႉ မေႃယႃႉမၼ်းၼႃႇ ယႃႇပေပွႆႇႁႂ်ႈမၼ်းယႂ်ႇ မိူဝ်ႈမၼ်းယင်းတိုၵ်ႉလဵၵ်ႉလဵၵ်ႉဢွၼ်ႇဢွၼ်ႇၼႆႉ ဢဝ်ထူၺ်ႈဢွၵ်ႇဢေႈ ထုၵ်ႇလီႁဵတ်းသိုဝ်ႉၵေႃႈ ထုၵ်ႇလီဢဝ်ဢွၵ်ႇသိုဝ်ႉၵေႃႈ ဢဝ်ဢွၵ်ႇမႃးလႄႈ ၼႆဝႃႈ ဝႃႈတီႈၼႆႈႁင်းမၼ်းၼႃႇ ၶွင်ဝႃႈပဵၼ်ၽီၼႆႉ မၼ်းႁဵတ်းလႆႈယူႇ ပေႃးၶႂ်ႈဢဝ်ဢွၵ်ႇ မၼ်းသမ်ႉဝႆႉဝဝ်ၼႃႇဝႃႈ ပေႃးၶႂ်ႈထွမ်ႇတႄႉၵေႃႈဝႃႈ မၼ်းပဵၼ်သင် တႃႇမၼ်းတေမႃးယႃႉမီး တူၼ်ႈႁဝ်းယႂ်ႇဝႃႈၵၼ်ၼႆႉ တူၼ်ႈမႆႉယႂ်ႇ လိုမ်းၵႂႃႇ ပဵၼ်တူၼ်ႈမႆႉပဝ်းႁႃႉ တူၼ်ႈမႆႉလိူဝ်ၵေႃႈဢမ်ႇႁူႉ ဢၢပ်ႈတေပဵၼ်တူၼ်ႈမႆႉပဝ်းႁိုဝ် မႆႉႁၢင်ႈၵေႃႈဢမ်ႇႁူႉ သမ်ႉၵႂႃႇၶီႈသႂ်ႇလႄႈ ၸိူဝ်းမၼ်းပေႃးၽူၼ်တူၵ်းမႃးၼႆႉ ၼႆႉ မႆႉႁုင်းၼႆႉ ယႂ်ႇၶိုၼ်ႈမႃးၼႆႉ တီႈဢၼ်ၼႃႇၵေႃႈၼႆႉ ပေႃးမၼ်းယႂ်ႇ ယႂ်ႇၶိုၼ်ႈမႃးၼႆႉၵေႃႈ မၼ်းပႄႉတူၼ်ႈမႆႉတီႈမၼ်းယူႇပႅတ်ႈဝႃႈ။ ၵေႃႈၼႆႉ ႁေႃမၼ်းဢၼ်ယူႇတၢင်းၼိူဝ်တူၼ်ႈမႆႉၼႆႉၵေႃႈ တူၵ်းလူင်းဢဝ် ၵေႃႈၼႆႉ တုၵ်ႉၶဢဝ် မၼ်းသမ်ႉပဵၼ်တီႈၽႂ်တီႈမၼ်းၼင်ႇၵဝ်ႇၼႃႇ။ ပေႃးပဵၼ်ၼၼ် မၼ်းၸင်ႇလႆႈၶုၵ်းၸႂ်လႆႈ ဢူၺ်းၵေႃႉမၼ်းၼၼ်ႉ လၢတ်ႈၼႄမၼ်းၼၼ်ႉဝႃႈ ဢလူဝ်း ၵဝ်ၼႆႉဢမ်ႇထွမ်ႇၵႂၢမ်း ဢူၺ်းၵေႃႉၵဝ်ၼႆႉ ၵဝ်လႆႈတုၵ်ႉၶဢဝ်ၼႆ ၵဝ်ဢမ်ႇမီးတီႈယူႇတီႈသဝ်းဢႃႈ။ ယွၼ်ႉပိူဝ်ႈၵဝ်ဢမ်ႇထွမ်ႇၵႂၢမ်းမၼ်းလႄႈ ၵဝ်ယူႇဝဝ်ယူႇဝၢင်း ယူႇၸရိူဝ်ႈၸရႃႇ ထၢင်ႇဝႃႈတေဢမ်ႇမီးဢၼ်လႂ်မႃးယႃႉမႃးၵဝ်းၵဝ်ၼႆႉ ဢမ်ႇၸႂ်ႈလူး ၼႆဝႃႈ။ ၵွပ်ႈပိူဝ်ႈၵဝ်ဢမ်ႇယူႇ ဢမ်ႇထွမ်ႇၵႂၢမ်းတႆးၵေႃႉၶဝ် ၼႆပဵၼ်ၸိူင်ႉၼႆ ၼႆ ၵွပ်ႈပိူဝ်ႈတႆးၵေႃႉၼႆႉ လႅတ်းလႄႈပွၵ်ႇၼႄၵဝ်ၼႆ ၼႆဝႃႈ။ ဢၼ်ၼႆႉႁဝ်းဝႃႈ ပေႃးမႃးယွၼ်ႉတူၺ်း ၵိလေႇသႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးပွႆႇမိူဝ်ႈလဵၵ်ႉလဵၵ်ႉလႄႈ မၼ်းပဵၼ်သင်ဢႃႈ၊ ပေႃးပွႆႇမၼ်းၼမ်ၼမ် မၼ်းလိုၼ်ႈမႃးၼႃႇ၊ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ ပေႃးမၼ်းလိုၼ်ႈမႃးယဝ်ႉၼႆၼႆႉ မၼ်းဢိုၼ်မိူဝ်ႈလႂ် ဢမ်ႇတၼ်းႁူႉဢႃႈ။ ထိုင်တီႈႁူႉတူဝ်မႃး ပေႃးတူၵ်းလုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်လႂ်ၼႆႉ မၼ်းမီး မၼ်းလွတ်ႈဢပျတ်ႈတၢင်းၽိတ်း ဢၼ်ၼႆႉ မၼ်းပဵၼ်ၶွၼ်လမ်ႇလွင်ႈလိူဝ်ပိူၼ်ႈ။ လွတ်ႈဢပျတ်ႈတၢင်းၽိတ်းၼၼ်ႉ တႃႇမၼ်းတေသၢင်ႇထုၵ်ႇလိူဝ်ပိူၼ်ႈၼၼ်ႉ လိူဝ်သေတီႈယၢင်ႈၸွမ်းသဵၼ်ႈတၢင်း ပိၺ်ႇၺႃႇ သီႇလ သမႃႇထိ သၢမ်ပိူင်ၼႆႉ ဢၼ်လွတ်ႈဢပျတ်ႈတၢင်းၽိတ်းလႆႈ။ ၵူၺ်းၵႃႈ မၼ်းယူႇမဵဝ်းႁိုဝ်လႄႈ တႃႇတေလွတ်ႈဢပျတ်ႈတၢင်းၽိတ်းလႆႈလႃႇၼႆ ပေႃးပဵၼ်ၵူၼ်းၼႆႉ မၢင်ၵေႃႉ မၢင်ပွၵ်ႈ မၢင်မဵဝ်းၼႆႉ မၼ်းမီး ၸႂ်ပိူင်ႈ မၼ်းပဵၼ်ၵႂႃႇပဵၼ်မႃးလႆႈငၢႆႈၼႃႇ။ ၵၢၼ်တၢၼ်ႇႁဝ်းတေလႆႈမႃးႁဵတ်းၵၢၼ်တြႃးၼိုင်ႈပွၵ်ႈ ဢၼ်ဝႃႈၼႆႉ မၼ်းငၢႆႈငၢႆႈ။ ၵၢၼ်ႁေႃၵၢၼ်ႁိူၼ်းၼႆႉ မၼ်းၼမ်ၼႃႇ။ ၵႃႈသူတေဝႆႉဝၢင်းႁေႃႁိူၼ်းလႆႈၼႆႉ တေလႆႈမႃးၶဝ်ႈၼႂ်းသႃႇသၼႃႇၼႆႉ တေလႆႈမႃးၵျၢင်ႉတိုဝ်းၵမ်တြႃးၼႆႉ မၢင်ၵေႃႉ ဢဝ်ဝႆႉ 7 ဝၼ်းၼႆႉ ဢဝ်ဝႆႉ 9 ဝၼ်းၼႆႉ ပေႃး 15 ဝၼ်းမႃး ၶႂ်ႈၶၢင်းၵၼ်မႃးၼႃႇ ၶႂ်ႈပွင်ႉမႃးၼေႃႈ။ ပၢင်တြႃးၼႆႉ တီႈလႂ်ၵေႃႈ ပိူၼ်ႈပိုတ်ႇ 10 ဝၼ်းၼႆႉ ဢၼ်ၼႆႉ ဝၢင်းပဵၼ် 15 ဝၼ်းၼေႃႈ။ ၶႂ်ႈ တွၼ်ႈၼင်ႇၼႆ မၼ်းယင်းၶႂ်ႈထဵင်ဢႃႈ တေဝႃႈ တီႈတႄႉ မၼ်းပဵၼ်ပုၼ်ႈတႃႇတူဝ်မၼ်းၵူၺ်းၼင်ႇၵဝ်ႇ။ မၼ်းၸႂ်ႈဝႃႈ မၼ်းႁဵတ်းၼမ်လႄႈ မၼ်းတေႁိမ် ပိူၼ်ႈတေႁိမ် မၼ်းၸႂ်ႈ၊ မၼ်းတေသုမ်းၼႆၼေႃႈ ၵေႃႈသမ်ႉဢမ်ႇၸႂ်ႈဢႃႈ။ ၵူၼ်းႁဝ်းၼႆႉ ဝူၼ်ႉတူၺ်းဢၼ်ၼႆႉတူၺ်းၵွၼ်ႇၼေႃႈ။ ၵၢၼ်မၼ်းတေဝႆႉၶိင်ႇဝႆႉၶၢဝ်းဝႆႉယၢမ်းၼၼ်ႉလႄႈ ဝႆႉဝဵၵ်ႈဝႆႉၵၢၼ်ၼႆႉ တေမႃးႁဵတ်းတႄႉတႄႉဝႃႈၼႆ ႁဝ်းႁူႉဝႃႈ ပေႃးႁဝ်းယူႇပဵၼ်ၵူၼ်းႁေႃၵူၼ်းႁိူၼ်းၼႆႉ ထၢင်ႇႁၢင်ႈ တေဢမ်ႇလႆႈႁဵတ်းတႄႉတႄႉ။ ၵၢၼ်တႃႇတေႁဵတ်းလဵင်ႉတွင်ႉလဵင်ႉသူပ်းၼႆႉ မၼ်းမီးၼမ်။ ပေႃးမၼ်းမီးၼမ်မႃးယဝ်ႉၼႆႉ ႁူႉဝႃႈမၼ်းတိုၼ်းတေဢမ်ႇလွတ်ႈဢပျႅတ်ႈတၢင်းၽိတ်း။ ၵၢၼ်ႁႃလဵင်ႉတွင်ႉလဵင်ႉသူပ်းၼႆႉ မၼ်းတိုၼ်းတေပဵၼ်ဢပျႅတ်ႈလူင်တိၵ်းတိၵ်းဢႃႈ ႁဵတ်းဢၼ်လႂ်ၵႂႃႇၵေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းသၢင်ႇထုၵ်ႇ ဢၼ်မၼ်းသိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉ ဢၼ်ႁဝ်းယူႇၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ႁဝ်းတေဝႃႈၵူဝ်ဢိုပ်းၼႄၼႆၵေႃႈ တီႈတႄႉႁဝ်းၵေႃႈပဵၼ်ၵူၼ်းယွၼ်းၼၼ်ႉၼႃႇ။ မၼ်းပဵၼ်ႁိုဝ် မၼ်းမီးဢပျႅတ်ႈဝႃႈ ႁဝ်းဢမ်ႇၸႂ်ႈတဵၵ်းတဵင်ပိူၼ်ႈဝႃႈ ဢၼ်ႁဝ်းၵေႃႈယွၼ်းၵိၼ်ၼၼ်ႉ လူႇလႄႈ လူႇဢမ်ႇလႆႈၼႆ မိူၼ်ၼင်ႇၵႃႈယူႇႁိူၼ်းပိူၼ်ႈၼႆလႄႈ ၵႂႃႇၶူႇပိူၼ်ႈ မၼ်းဢမ်ႇၸႂ်ႈလူး။ ပိူၼ်ႈပၼ်ၵေႃႈ ၵႃႈလႆႈဢဝ်ဢႃႈ။ ပိူၼ်ႈလူႇမဵဝ်းႁိုဝ်ၵေႃႈ ၵႃႈလႆႈႁပ်ႉဢဝ်ဢႃႈ။ ဢမ်ႇၸၢင်ႈႁဵတ်းႁိုဝ် ဢၼ်ၼၼ်ႉမၼ်းလွတ်ႈဢပျႅတ်ႈဝႃႈ။ ႁဝ်းတေဝႃႈဢိုပ်းၼႆ ႁဝ်းၵေႃႈဢမ်ႇဢိုပ်းၼႃႇ။ ၼႆႉပွင်ႇဝႃႈ မၼ်းပဵၼ် သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝဝႃႈ။ ၵၢၼ်မၼ်းတေႁဵတ်းႁႂ်ႈသိၼ်ႁဝ်းၸိုၼ်ႈပွတ်ႇၶၢဝ်သႂ်ၼႆႉ တႃႇတေလွတ်ႈဢပျႅတ်ႈတၢင်းၽိတ်းဢၼ်ဝႃႈၼၼ်ႉ တေလႆႈမီးသမ်ႇမႃႇ။ ပေႃးႁဝ်းႁဵတ်းလွင်ႈတၢင်းၵႃႉတၢင်းၶၢႆဝႃႈၼၼ်ႉ ႁူႉဝႃႈမၼ်းတိုၼ်းတေမီးဢႃႈ လွင်ႈတၢင်းပႅတ်ႉဢၼ်ဝႃႈၼၼ်ႉ ဝႃႈၸီႇ တုၸရိူၵ်ႈသီႇၼၼ်ႉၼႃႇ။ ၼိုင်ႈ လၢတ်ႈၵႂၢမ်းပႅတ်ႉၵႂၢမ်းလႅၼ်၊ သွင် လၢတ်ႈၵႂၢမ်းၶႃႉၵႂၢမ်းၶၢႆ၊ သၢမ် လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း၊ သီႇ လၢတ်ႈၵႂၢမ်းမီးၼမ်ႉမီးတူဝ် လၢတ်ႈလဵၼ်ႈလဵၼ်ႈလေႃးလေႃးၼၼ်ႉ မၢင်ပွၵ်ႈၵေႃႈႁဵတ်းၵၢၼ်ၵေႃႈ ၶႂ်ႈလၢတ်ႈၸိုဝ်ႈၵေႃႈလၢတ်ႈၵႂႃႇၼၼ်ႉၼႃႇ။ ဢပျႅတ်ႈတၢင်းၽိတ်းသီႇပိူင်ၼႆႉ ၶႂ်ႈလွတ်ႈယၢပ်ႇဝႆႉယူႇ။ တွၼ်ႈၼင်ႇမၢင်ၽွင်ႈမၢင်ပွၵ်ႈၼႆႉ ႁဝ်းယူႇၼႂ်းသႃႇသၼႃႇၼႆႉ ယင်းၶႂ်ႈပေႃႇပဵၼ်ပွၵ်ႈပဵၼ်ၵမ်းလူး ႁဵတ်းႁိုဝ်ဝႃႈ ၵႂႃႇႁဵတ်းၵၢၼ်တိူဝ်ႉ ပေႃးႁဵတ်းၵၢၼ်ၼႆႉ ၶႅၼ်းႁၢႆႉဢဝ်ဢႃႈ။ မဵဝ်းၵူၼ်းၸၢႆးလႄႈသင် မႄႈယိင်းလႄႈသင် ပေႃးဝႃႈၸႂ်တိုၵ်ႉမီးၵိလေႇသႃႇၼႆႉ ပေႃးၵူၼ်းၸၢႆးႁၼ်ၵူၼ်းယိင်းမႃးၼႆႉ တႃပေႃးတူၺ်းဢဝ်ၼႃႇ။ ပေႃးၶႂ်ႈလၢတ်ႈ ပေႃးၶႂ်ႈယူႇၵူၼ်းၼႃႇ ပေႃးၵႂႃႇဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ၵူၼ်းၸၢႆးႁၼ်မႄႈယိင်းၼၼ်ႉ သမ်ႉဢမ်ႇႁူႉတိူဝ်ႉၼၼ်ႉ ပိူၼ်ႈမီးၽူဝ် ဢမ်ႇမီးၽူဝ်ၵေႃႈဢမ်ႇႁူႉ။ သင်ဝႃႈပိူၼ်ႈမီးၽူဝ်ၼႆၼႆႉ ဝူၼ်ႉဝႃႈၶႂ်ႈတူၺ်းႁၢင်ႈလီၼႃႇ ၵိူတ်ႇယဝ်ႉၼႃႇ ဢၵုသူဝ်ႇၵၢမ်ႇ ၸႂ်ဝူၼ်ႉဢမ်ႇလီယဝ်ႉလူး။ သမ်ႉလၢတ်ႈတူၺ်း သႅဝ်းတူၺ်းၼႆႁႃႉ ပဵၼ် ဝၸီႇဢၵုသူဝ်ႇၼႃႇ မၼေႃးၵမ်ႇ ဝၸီႇၵမ်ႇၼၼ်ႉၼႃႇ ၵႂႃႇယဝ်ႉၼႃႇ။ မၼ်းလီၵူဝ်ဝႆႉတၢင်းၼၼ်ႉၼႃႇ။ မၼ်းတႃႇမၼ်းလီထိင်းဢိၼ်ႇတရေႇလႆႈမႃးၼၼ်ႉ မၼ်းငၢႆႈငၢႆႈၼၼ်ႉၼႃႇ။ ၸင်ႇဝႃႈ တႃႇမၼ်းလီလွတ်ႈဢပျႅတ်ႈတၢင်းၽိတ်း ဢၼ်ဝႃႈၼၼ်ႉ ပေႃးၶႂ်ႈလွတ်ႈလႆႈ ၵၢၼ်လဵၼ်ႈႁဝ်း ပဵၼ်ၵူၼ်းႁေႃၵူၼ်းႁိူၼ်း ဢၼ်ဝႃႈၼၼ်ႉ မၼ်းလွတ်ႈယၢပ်ႇ။ ၸင်ႇဝႃႈ ပုတ်ႉထၽြႃးပဵၼ်ၸဝ်ႈဝႃႈ ပေႃးႁႂ်ႈ တႃႇတေလွတ်ႈဢပျႅတ်ႈတၢင်းၽိတ်း တႃႇတေထိင်းသိမ်းလႆႈ လွင်ႈတၢင်းဢုပ်ႇတၢင်းလၢတ်ႈ ႁဝ်းဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဵတ်းယူႇၼၼ်ႉလႄႈသင် ႁဵတ်းၵၢၼ်သင်သေဢမ်ႇဝႃႈ တႃႇမၼ်းတေလွတ်ႈတၢင်းပႅတ်ႈၼၼ်ႉၵေႃႈ ဢပျႅတ်ႈတၢင်းၽိတ်းဢၼ်ဝႃႈၼၼ်ႉၵေႃႈ မၼ်းလွတ်ႈယၢပ်ႇၼႃႇ။ သမ်ႇမႃႇဢႃႇၸီႇဝ ၵၢၼ်ဢၼ်တႃႇတေႁႃလဵင်ႉသူပ်းလဵင်ႉတွင်ႉႁဝ်းၼၼ်ႉၵေႃႈ ၼၼ်ႉၼၼ်ႉၵေႃႈဝႃႈ တႃႇမၼ်းတေလွတ်ႈဢပျႅတ်ႈတၢင်းၽိတ်းၼႆႉ ဢမ်ႇပေႃးၶႂ်ႈမီး။ တူၺ်းဢေႃႈ ဢဝ်ဝႃႈ ၼႂ်းဝဵင်းတႃႈၶီႈလဵၵ်းမိူဝ်ႈလဵဝ်ဢႃႈ ၵၢၼ်လဵင်ႉတွင်ႉလဵင်ႉသႆႈ ၵၢၼ်ဢၼ်လၢတ်ႈဢၼ်ၸႃၼႆႉ ဢူဝ်ႈ မၼ်းပဵၼ်ဢၼ် ပဵၼ်ဢပျႅတ်ႈတၢင်းၽိတ်း ပၢႆးၼမ်မႃး တႃႇမၼ်းတေပဵၼ်သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ မၼ်းလွတ်ႈလႆႈ။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ တႃႇမၼ်းတေလွတ်ႈလႆႈၼႆႉ လိူဝ်သေဝႃႈ ၶဝ်ႈမႃးၼႂ်းသႃႇသၼႃႇ တႃႇႁဝ်းတေၵႂႃႇပႅတ်ႉၵႂႃႇလႅၼ်ၼႆႉ ပိူၼ်ႈမၼ်းမီးယဝ်ႉၼႃႇ။ ပေႃးဝႃႈႁၢင်ႈႁဝ်းဢမ်ႇလူဝ်ႇၵႃႉလူဝ်ႇၶၢႆဢၼ်လူး သမ်ႇမႃႇၵမ်ႇမၼ်ႇတ တႃႇတေႁဵတ်းၵၢၼ်လဵင်ႉတူဝ်လဵင်ႉၸႂ်ၵေႃႈ ႁဝ်းဢမ်ႇၸၢင်ႈၵႂႃႇႁဵတ်းသင်ၼႃႇ။ လိူဝ်သေဝႃႈ ၵၢၼ်ႁဝ်းၼႆႉၵေႃႈ လူဝ်ႇႁဵတ်းၵၢၼ်တြႃး လူဝ်ႇႁဵတ်းၵၢၼ် ၼႃႈတီႈပုၼ်ႈၽွၼ်း တႃႇႁဝ်းထုၵ်ႇလီႁဵတ်းၵၢၼ်တႃႇသင်ႇၶႃႇႁႃႉ ၵၢၼ်တြႃး ၵၢၼ်သင် ၵၢၼ်သႃႇသၼႃႇသင်ၸိူဝ်းၼႆႉ တႃႇမၼ်းတေလွတ်ႈ တႃႇမၼ်းတေပဵၼ်ဢပျႅတ်ႈတၢင်းၽိတ်းၼႆႉ မၼ်းၵေႇ တႃႇတေမၼ်းပဵၼ်ဢၵျူဝ်းၼႆႉ ၼမ်ပႅတ်ႈဢႃႈ။ သမ်ႇမႃႇဢႃႇၸီႇဝၼႆႉ သမ်ႉတေလဵင်ႉသူပ်းလဵင်ႉတွင်ႉၵၼ်ၼႆလူး သမ်ႉတေႁဵတ်းၸိူင်ႉၼႆ။ ၼႆႉ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ။ ၸွင်ႇဝႃႈ ပေႃးပဵၼ် သင်ႇၶႃႇရႁၢၼ်း ၼႃႇ ၼႆႉလႄႈ မၼ်းလႆႈဝႃႈ မၼ်းသၢင်ႇထုၵ်ႇလႄႈပိူၼ်ႈၼႃႇ။ တႃႇမၼ်းတေပိတ်း လွင်ႈဢၼ်ၵၢၼ်ႁဵတ်းလႄႈသင် လွင်ႈလဵင်ႉဢသၢၵ်ႈသၢႆၸႂ်လႄႈသင် လွင်ႈတၢင်းလၢတ်ႈတၢင်းၸႃၼၼ်ႉလႄႈသင်ၼႆႉ လႆႈဝႃႈမၼ်းလွတ်ႈပၢႆးၼမ်။ ဢမ်ႇၸႂ်ႈဝႃႈ လွတ်ႈသဵင်ႈသဵင်ႈၼၼ်ႉၵေႃႈ လွတ်ႈပၢႆးၼမ် ၼႂ်း 100 ပုၼ်ႈၼႆႉ 90 ပုၼ်ႈၼႃႇ မၼ်းလွတ်ႈ။ ၸွင်ႇဝႃႈ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႃႇ။ ပိၺ်ႇၺႃႇမၼ်းၵေႃႈ လႆႈလီလီ မၼ်းလူဝ်ႇၵႂႃႇဝူၼ်ႉၵႂႃႇသင် မိူဝ်ႈၽုၵ်ႈ တေႁႃသင်ၵိၼ်ၼေႃႈ တေႁႃသင်လဵင်ႉၼေႃႈ တေလႆႈၵႂႃႇႁဵတ်းသင်ၼေႃႈ တေလုၵ်ႉလီ လုၵ်ႉလီႁႃႉ ၼႆၶႃႈ။ မၼ်းပေႃးဝူၼ်ႉဝႆႉယဝ်ႉၼႃႇ တၢင်းမိူဝ်ႈၽုၵ်ႈမၼ်း တေပဵၼ်ႁိုဝ် မၼ်းမီးဢၼ်တုမ်ႉတိူဝ်ႉၼမ်ၼႃႇ။ ၵႃႈၼႂ်းသမႃႇထိ တေၼင်ႈ တေႁဵတ်းႁႂ်ႈတူဝ်ၼိမ်ၸႂ်ၼိမ် မၼ်းဝႃႈၼၼ်ႉ မၼ်းမီးယဝ်ႉဢႃႈ။ ပေႃးဝႃႈပဵၼ်ၵူၼ်းႁေႃၵူၼ်းႁိူၼ်းၵႂႃႇ ၶႂ်ႈယၢပ်ႇၶႂ်ႈၵႆၵႂႃႇ သဵင်ၵူၼ်းသဵင်ငေႃးၵေႃႈၼမ်ၼႃႇ သဵင်ၽဵင်းသဵင်ၵႂၢမ်း ဢၼ်လႂ်ၵေႃႈ မၼ်းပဵၼ်ဢၼ်ဢူၼ်ႈဢၼ်မေႃး မူၼ်ႈမူၼ်ႈသဵင်ႈသဵင်ႈၼႃႇ။ ၸွင်ႇဝႃႈ ဢၼ်တီႈႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ လႆႈဝႃႈ မၼ်းပဵၼ်လွင်ႈဢၼ်တီႈလွတ်ႈလွတ်ႈလႅဝ်းလႅဝ်း ပဵၼ်ဢၼ်သၢင်ႇထုၵ်ႇတႄႉတႄႉ ပုၼ်ႈတႃႇတူဝ်ႁဝ်း ပုၼ်ႈတႃႇၸႂ်ႁဝ်း ပုၼ်ႈတႃႇၽဝၸၢတ်ႈၼႆႉလႄႈ ၸၢတ်ႈၼႃႈ။ လွင်ႈတၢင်း သတ်ႉထႃႇ ဝီႇရိယ ပိၺ်ႇၺႃႇ ၼႂ်းဢင်ႇၵႃႇလၵ်ႉၶၼႃႇသၢမ်ပိူင်ၼႆႉ တေလႆႈမီးၸွမ်းဢႃႈ။ သတ်ႉထႃႇ ပေႃးမီးသတ်ႉထႃႇဢၼ်လဵဝ်ၵေႃႈ ဢမ်ႇယဝ်ႉ။ သတ်ႉထႃႇပုၼ်ႉတီႈ ဢမ်ႇမီးပိၺ်ႇၺႃႇဝႃႈ။ ပေႃးသတ်ႉထႃႇႁႅင်းၼႃႇၵေႃႈ ပိၺ်ႇၺႃႇဢမ်ႇၵိူတ်ႇဝႃႈ။ မၼ်းတေလႆႈပႃးၸွမ်းပိၺ်ႇၺႃႇ ယဝ်ႉတေလႆႈမီးဝီႇရိယၸွမ်း တၢင်းၶတ်းၸႂ်ၵေႃႈ မီးၸွမ်းဝႃႈ။ ၼႃႇ ပိၺ်ႇၺႃႇပဵၼ်ႁိုဝ်လႃႇ ႁဝ်းလူဝ်ႇလႆႈဝူၼ်ႉထတ်းတူၺ်းၼၼ်ႉၼႃႇ။ တီႈၽြႃးပဵၼ်ၸဝ်ႈဝႃႈဝႆႉၼၼ်ႉ ႁဝ်းမႃးဝူၼ်ႉထတ်းသၢင်တူၺ်းလီဝႃႈ ၽြႃးပဵၼ်ၸဝ်ႈၼႆႉ ယိူင်းဢၢၼ်းသင်တႄႉတႄႉၼႆႉ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼၼ်ႉလူး ယိူင်းဢၢၼ်းသုင်သုတ်း မီးသင်တႄႉၼႆႉ တီႈထွမ်ႇၵႂၢမ်းၽြႃးႁႃႉ တီႈထွမ်ႇၵႂၢမ်းသင်တႄႉၼႆႉ ႁဝ်းၵေႃႈသမ်ႉတေမေႃဝူၼ်ႉထတ်းတူၺ်းၼင်ႇၵဝ်ႇ။ ပေႃးတေဝႃႈ တိူဝ်ႉမႃးတႅၵ်ႈတူၺ်းၼိူင်းတူၺ်း ၽြႃးပဵၼ်ၸဝ်ႈလႄႈႁဝ်း ပိူင်ၽႃႉလႄႈၼႆႉၼႃႇ ၽြႃးပဵၼ်ၸဝ်ႈၼႆႉ ၶၢဝ်းတၢင်းႁူဝ်သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ မီးဝၢၼ်ႈမီးမိူင်းၵေႃႈၸုၼ်ႉ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈၸုၼ်ႉ မီးဢႃႇၼႃႇဢမ်းၼၢတ်ႈၵေႃႈၸုၼ်ႉ သေလၢႆ ဢမ်ႇၶႂ်ႈပဵၼ် ပျေႃႇမူၼ်ႈသိူဝ်း ပေႃးၵႃႈႁိုဝ် ယူႇၼႂ်းႁေႃ ၸႂ်ႈဝႃႈ ၼၢင်းၸုမ်းမၼ်းမႃးၵေႃႈ ဢမ်ႇၸႂ်ႈဝႃႈ မီးပဵၼ်ၵေႃႉလဵဝ်ဢႃႈ မီးပဵၼ်သီႇႁႃႈပၢၵ်ႇပုၼ်ႉၼႃႇ။ ပျေႃႇပေႃးတၼ်းၼၼ်ႉ ၵေႃႈယင်းၸုၼ်ႉလႆႈ။ ပေႃးတေဝႃႈ လွင်ႈဢႃႇယုၵမ်ႇမၵုင်ႇ ၵူၼ်းႁဝ်းၼႆႉၵေႃႈ မၼ်းၵေႃႈဢမ်ႇလွတ်ႈဢၼ်ၼၼ်ႉၼႃႇ။ ပေႃးမီးငိုၼ်းမီးၶမ်းၼႆၵေႃႈ ၶႂ်ႈမီးယူႇၵူႈၸိူဝ်ႉၵူႈလွင်ႈၼႃႇ။ မီးဢႃႇၼႃႇဢမ်းၼၢတ်ႈ မီးငိုၼ်းမီးၶမ်း မီးလုၵ်ႈမီးလၢင်း ႁႂ်ႈမီးဝၢၼ်ႈမီးမိူင်း ယဝ်ႉၵေႃႈ မိူဝ်ႈၽြႃးပဵၼ်ၸဝ်ႈၼႆႉ ႁၼ်ထိုင်ဝႃႈ တီႈဢၼ်မၼ်းၶႂ်ႈမီးၶႂ်ႈလႆႈၶႂ်ႈပဵၼ်ယူႇၸိူဝ်းၼၼ်ႉၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ ဢမ်ႇပူၼ်ႉတုၵ်ႉၶလႆႈ ယူႇၸွမ်းၵၼ်ၵေႃႈ ဢမ်ႇပူၼ်ႉၼႆၵေႃႈႁိုဝ် ၵမ်ႈပႃႈယဝ်ႉ တေလႆႈၽၢတ်ႇၵၼ်ၵူၺ်းၼင်ႇၵဝ်ႇ ပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း တေယူႇလႆႈမွၵ်ႈၵႃႈႁိုဝ်ၼႆၼႃႇ။ ဢဝ်ၵၢပ်ႈပၢၼ်ႁဝ်း ၽွင်းယၢမ်းလဵဝ်ၼႆႉၵေႃႈ တေယူႇလႆႈမွၵ်ႈၵႃႈႁိုဝ် ၼမ်ပေႃးဢမ်ႇပူၼ်ႉ 80 ႁဝ်းသမ်ႉတေသေၶိင်ႇသေၶၢဝ်းသေယၢမ်းၼႆလႄႈ ၵႂႃႇဝူၼ်ႉၸွမ်းလေႃးၵ ၵႂႃႇထၢင်ႇယႂ်ႇလေႃးၵ ၼႆႉၵေႃႈ ႁဵတ်းႁႂ်ႈႁဝ်းထွႆလင်။ ၽြႃးပဵၼ်ၸဝ်ႈသမ်ႉသွၼ်ႁႂ်ႈႁဝ်းၵႂႃႇတၢင်းၼႃႈ ယႃႇပေပွၵ်ႈၶိုၼ်းလင် ၵဝ်ႁၼ်မႃးမူတ်းယဝ်ႉဝႃႈ ပဵၼ်သင်ၵေႃႈယဝ်ႉ ဢမ်ႇပူၼ်ႉတၢင်းတုၵ်ႉၶမၼ်းၼၼ်ႉ ၵဝ်ယၢမ်ႈပဵၼ်မႃးမူတ်းယဝ်ႉဝႃႈ ၶႂ်ႈဝႃႈၸိူင်ႉၼႆ။ ပိုၼ်းၽြႃးပဵၼ်ၸဝ်ႈၼႆႉ ပဵၼ်ၶုၼ် ဢုပ်ႉၼႂ်းသီႇၶုၼ်ၵေႃႈပဵၼ်မႃး ဢုပ်ႉထိုင်မိူင်းၽီမိူင်းၽီၵေႃႈယၢမ်ႈပဵၼ်မႃး ပဵၼ်ၸွမ်ၽီၵေႃႈပဵၼ်မႃးမူတ်းဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပူၼ်ႉတၢင်းတုၵ်ႉၶလႆႈ။ ၸွင်ႇၽြႃးပဵၼ်ၸဝ်ႈ ၸင်ႇတေဝႃႈ ဢေႃႈ ၸင်ႇတေလႆႈမႃးဢဝ်ပႃႇရမီႇ လႆႈၸုၼ်ႉ တသပႃႇရမီႇ ဢုတ်ႉၸႃႇ ၶူဝ်းၶွင် ရတၼႃႇ ပဵၼ်လုၵ်ႈပဵၼ်လၢင်း ပဵၼ်မေး ပဵၼ်ဢူၵ်းၸႂ်ၼႃႇ ပဵၼ်ဝၢၼ်ႈပဵၼ်မိူင်း ဢႃႇၼႃႇဢမ်းၼၢတ်ႈ ၸုၼ်ႉထႃႈဝၢင်းပႅတ်ႈသဵင်ႈသဵင်ႈ ၵတ်ႉသဝုပပႃႇရမီႇ ယွမ်းၸုၼ်ႉတူဝ်ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ။ ပိူၼ်ႈၶႂ်ႈလႆႈတႃၵေႃႈၶွၵ်ႈပၼ်၊ ပိူၼ်ႈၶႂ်ႈလႆႈၶႃလႆႈမိုဝ်းလႆႈၵွၼ်ႇလႆႈသႂ်ႇၵေႃႈဢဝ်ပၼ်၊ ႁၵ်ႉတူဝ်ဢူဝ်တၢႆ။ တေႃႇထိုင်ပရမတ်ႉထပႃႇရမီႇ တေႃႇထိုင်ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ဢမ်ႇသေလၢႆ ပေႃးတေပဵၼ်လွင်ႈတၢင်းလီၼႆႉ ႁၵ်ႉၼိူဝ်လွင်ႈတၢင်းလီ ႁၵ်ႉၼိူဝ်လွင်ႈတၢင်းသဵၼ်ႈတၢင်း တႃႇတေလႆႈမၵ်ႉလႆႈၽူဝ်ႇ တႃႇတေပဵၼ်ၸွမ်ၵူၼ်းၸွမ်ၽီၸွမ်သၢင်ၼၼ်ႉ တႃႇတေၶျွတ်ႈဢဝ်ဝေႇၼေႇယသတ်ႉတဝႃႇၼႆႉ ဢွၵ်ႇပူၼ်ႉမူၼ်ႉလွၼ်ႉၼၼ်ႉၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ပဵၼ်တူဝ်ယၢင်ႇမၼ်းၼႃႇ။ ပေႃးတေမႃးတႅၵ်ႈၼိူင်းတူၺ်းၼႆႉ မၼ်းၶိုၼ်းဢေႇလႃႇ။ ၶီႈလဵပ်ႈတိၼ်ၽြႃးပဵၼ်ၸဝ်ႈ ဢိတ်းၼိုင်ႈၵေႃႈ ႁဝ်းဢမ်ႇပႆႇၵိုတ်းတိူဝ်ႉ။ ၵေႃႈလႆႈပေႃးမႃးဝူၼ်ႉတူၺ်းတူဝ်ႁဝ်း ၵေႃႈဢမ်ႇပဵၼ်ဢၼ်ၼႆႉ တေလႆႈဝႃႈ မီးဝၢၼ်ႈမီးမိူင်းၵေႃႈ ၵေႃႉလႂ်ၵေႃႈ ပိူၼ်ႈၶႂ်ႈဝၢၼ်ႈမိူင်းၼၼ်ႉ မိူင်းႁဝ်းဢၼ်ဝႃႈၼၼ်ႉ မီးတီႈလႂ် ဢမ်ႇမီးဢႃႈ။ တီႈလႂ်ႁဵတ်းႁိုဝ် သမ်ႉတေမီးသင်တႄႉ တေႁဵတ်းတၢႆၵႂႃႇ လွၵ်းလွၵ်းလၢႆလၢႆႁႃႉ၊ တေႁဵတ်းတၢႆလူၺ်ႈႁိုဝ်ပိုၼ်းလီႁႃႉ၊ တၢႆႁိုဝ်ၵိုၵ်းပိုၼ်းႁႃႉ၊ တၢႆႁိုဝ်ပိုၼ်းလူႉႁႃႉ၊ တၢႆႁိုဝ်ပိုၼ်းလီႁႃႉၼႆ တေႃႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉၵေႃႈ ႁဝ်းၵေႃႈထုၵ်ႇလီဝူၼ်ႉ ၶုၵ်းၸႂ်လႆႈထိုင်မၼ်းၼႃႇ။ ၼေႃႈ ၶိုဝ်းႁၢင်ႈလီၵိုၵ်းပိုၼ်းၼၼ်ႉဝႃႈၼၼ်ႉၼႃႇ။ ၵိူတ်ႇမႃးၽဝၸၢတ်ႈၼိုင်ႈ မျၢတ်ႈၵေႃႈယႃႇပေသုမ်းတိုၼ်း၊ ၵိူတ်ႇမႃးႁိုဝ်ပေႃးလႆႈႁၢင်ႈလီၵိုၵ်းပိုၼ်းၼၼ်ႉဝႃႈၼၼ်ႉ။ တႃႇတေႁၢင်ႈလီလႄႈ လွတ်ႈလွတ်ႈလႅဝ်းလႅဝ်းၼၼ်ႉ လိူဝ်သေႁဝ်းႁဵတ်းၵၢၼ်တြႃးၼႆႉ ယူႇၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ဢူမ်ဢူမ်ၸူမ်းၸူမ်း ႁဵတ်းလႆႈယူႇၵႂႃႇ တေႃႇထိုင်ဢႃႇယုဢသၢၵ်ႈသၢႆၸႂ်ၼႆႉ ႁဝ်းပေႃးသုတ်းသဵင်ႈၵႂႃႇ။ ဢၼ်ၼႆႉပွင်ႇဝႃႈ ၼႂ်းၸိုဝ်ႈ ၼႂ်းၽဝၸၢတ်ႈၼႆႉၵေႃႈ ပိုၼ်းလီ ၽဝၸၢတ်ႈတၢင်းၼႃႈၼၼ်ႉၼႆႉၵေႃႈ ႁူႉဝႃႈမၼ်းတိုၼ်းလီလီ ပေႃးဢမ်ႇၸႂ်ႈ ၼႂ်းၵဝ်ႉ ၼႂ်းငဝ်ႈ ၼႂ်းပၢႆ မၢင်ပွၵ်ႈ ငဝ်ႈမၼ်းလီ ၼၼ်ႉလႄႈ ဢဝ်ဝႃႈ ပထမယွတ်ႈမၼ်းလီ သမ်ႉႁွတ်ႈၶိုၼ်ႈမႃးတီႈလီၵၢင်မၼ်း ၵေႃႈလႆႈဝၢႆးမႃးၼႆႉ သမ်ႉတေဢမ်ႇလီၼႆႉ မၼ်းႁၢင်ႈလီၼၼ်ႉၼႃႇ။ ငဝ်ႈၵေႃႈဢမ်ႇလီ ပၢႆၵေႃႈလီ လီမိူဝ်ႈၵၢင်ၼၼ်ႉၼႃႇ လီယဝ်ႉႁၢႆႉ ႁၢႆႉယဝ်ႉလီယူႇ တီႈတီႈၶႃႈ ၶႅမ်ႉဢႃႈ။ ႁၢႆႉယဝ်ႉၼႆႉ ၶိုဝ်းလီတီႈသုတ်းဢႃႈ၊ ပေႃးႁၢႆႉၵေႃႈ ႁၢႆႉမႃးယဝ်ႉ၊ ၵေႃႈၼႆႉ တေလီၵေႃႈ ၶိုဝ်းလီပေႃးတီႈသုတ်းဢႃႈ၊ ၶိုင်ႈၶိုင်ႈၵၢင်ၵၢင်ၼၼ်ႉ ၶႅမ်ႉဢႃႈ။ ပေႃးလီၵေႃႈ ပိူၼ်ႈႁွင်ႉဝႃႈ တူၵ်းၼႃးလၢႆး ထိုင်ၵူၼ်ႈမေႃႈဢႃႈ၊ ပေႃးလီႁၢႆႉၼႆႉ ပေႃးလီမိူၵ်ႈၼႆႉ ထိုင် ပေႃးထိုင်ၵူၼ်ႈမေႃႈ ၼႃးလၢႆးဝႃႈ၊ ပေႃးလီလီ ၶိုဝ်းပေႃးလႆႈၼိပ်ႉပၢၼ်ႇဝႃႈ၊ ၼႆႉၸင်ႇလီၶိုင်တၢၼ်ႇ ႁၢႆႉၵေႃႈႁၢႆႉတႄႉ လီၵေႃႈလီတႄႉ မိူၼ်တေႇဝတၢတ်ႈၼၼ်ႉၼႃႇ ႁၢႆႉတႄႉ တူၵ်းထိုင်ၵူၼ်ႈမေႃႈ ဢဝိၸီႇပုၼ်ႉၼႃႇ တေႇဝတၢတ်ႈ။ ၵမ်းလိုၼ်းသုတ်းမႃး ႁၢႆႉသုတ်းသဵင်ႈမႃးယဝ်ႉၼႆၵေႃႈ သမ်ႉတေလႆႈၼိပ်ႉပၢၼ်ႇၼႃႇၵေႃႈ တေႇဝတၢတ်ႈၵေႃႈ တေလႆႈပဵၼ်ပၸ်ႉၸေႇၵပုတ်ႉထ တၢင်းၼႃႈ။ ပေႃးဢမ်ႇၸႂ်ႈၼႆ ႁဝ်းႁၢႆႉတေႇဝတၢတ်ႈထႅင်ႈ ပေႃးမႃးဝူၼ်ႉတူၺ်းၼႆ တေႇဝတၢတ်ႈၼႆႉ မိူၵ်ႈၵေႃႈမိူၵ်ႈတႄႉလူး။ ထိုင်တီႈမိူၵ်ႈသုတ်းၵေႃႈ သမ်ႉၵႂႃႇၼိပ်ႉပၢၼ်ႇၼင်ႇၵဝ်ႇၼၼ်ႉ။ ႁဝ်းလီသုမ်းတေႇဝတၢတ်ႈ တမ်ႈၼမ်ပိူၼ်ႈၵႆႉဢဝ်လွင်ႈ ပိုၼ်းတေႇဝတၢတ်ႈၼႆႉ မႃးဝႃႈဢဝ်တိၵ်းတိၵ်းၼႆႉ။ ၵူၺ်းၵႃႈ ၵူၼ်းတီႈဢၼ်လၢတ်ႈဝႃႈမၼ်းၼႆႉ တြႃးဢမ်ႇႁဵတ်း တိုဝ်းၵမ်ၵေႃႈဢမ်ႇႁဵတ်း ဢၼ်လႂ်ၵေႃႈဢမ်ႇပႆႇႁူႉ ဢမ်ႇပႆႇမီးလွင်ႈတၢင်းၶတ်းၸႂ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ဢမ်ႇႁဵတ်း။ ႁဵတ်းပရိယတ်ႉ ပိူဝ်ႈၵၢၼ်ၸၢင်ႈၵမ်တႄႉတႄႉၼႆၵေႃႈ ႁၢႆႉပဵၼ်တေႇဝတၢတ်ႈၶႃႈ။ တေႇဝတၢတ်ႈၼႆႉ ယင်းတေလႆႈမၵ်ႉလႆႈၽူဝ်ႇၼႃႇ။ မၼ်းႁၢႆႉလႆႈႁၢႆႉမိူဝ်ႈႁူဝ်ငဝ်ႈမၼ်း ႁၢႆႉတႄႉတႄႉ။ ဢဝ်တင်ႈတႄႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ တင်ႈတႄႇပဵၼ်ယၢၼ်ႇသူႇၽြႃးပဵၼ်ၸဝ်ႈ ၵေႃးတမ ၼေႃႇ ဢလွင်းၼႆႉ တေႃႇထိုင်ႁွတ်ႈထိုင်မိူဝ်ႈၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵေႃႈၼႆႉ ႁၢႆႉမၼ်းသုတ်းယဝ်ႉဢႃႈ ဢမ်ႇမီးဢႃႈၼႆႉ။ ပေႃးဝႃႈ တူၵ်းၼႃးလၢႆး ပေႃးထိုင်ၵူၼ်ႈမေႃႈၼၼ်ႉၼႃႇ ပေႃးႁၢႆႉၼႆႉ ၵေႃႈလႆႈႁၢႆႉမိူၼ်တေႇဝတၢတ်ႈဝႃႈ။ ပေႃးလီလီ ထိုင်ပေႃးႁွတ်ႈၼိပ်ႉပၢၼ်ႇဝႃႈ။ ထိုင်ၶၢဝ်းယၢမ်းၼၼ်ႉမႃးၼႆႉ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၵေႃးတမႁဝ်း သုတ်းသဵင်ႈၵႂႃႇယဝ်ႉ ၼႂ်း 1500 ပီၼႆႉၼႆလႄႈ ပေႃးဝႃႈ ၽြႃးပဵၼ်ၸဝ်ႈၼႆႉ မီးလွင်ႈတၢင်းမဵတ်ႉတႃႇၵရုၼႃႇ ယႂ်ႇမႃးၵေႃႈႁိုဝ်လႃႇ။ ထမ်းၵေႃႈ ယင်းမီးတေႃႇထိုင်ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈဝႃႈ ပိင်ႇၺႃႇဝႆႉ မိူၼ်ၼင်ႇတူဝ်တႅၼ်းၽြႃးပဵၼ်ၸဝ်ႈၼႆႉ မီးယူႇ 84,000 သူႇၼၼ်ႉၼႃႇ။ ပႅတ်ႇမိုၼ်ႇႁေသေ သူဝႃႈမၼ်းပဵၼ်ဢၼတ်ႉတသဵင်ႈသဵင်ႈ။ ၶေႃႈလႂ်ၵေႃႈ ပေႃးပွင်ႇၸႅင်ႈလႅင်းၸႂ်ၼႆႉ ပဵၼ်ဢၼတ်ႉတသဵင်ႈသဵင်ႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈႁၢင်ႈလႄႈ ဢထိထၢၼ်ႇ ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ၼႂ်းလႄႈတီႈယူႇ တိုၵ်ႉၵႂႃႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ဢၼ်ၼႆႉတိုၵ်ႉၶၢင်ႉဝႆႉယူႇ ၼႂ်းၶိုင်ႈၶိုင်ႈၼႆႉ ယင်းပႆႇလႆႈမၢၵ်ႈလႆႈၽူဝ်ႇတိူဝ်းၼၼ်ႉၼႆႉ ၶဝ်ၸိူဝ်းၼၼ်ႉၼႃႇ ၶဝ်တေလႆႈမႃးဝႆႈမႃးသႃ လႆႈမႃးယုမ်ႇယမ်ၽြႃး လႆႈမႃးၵိူတ်ႇၶိုၼ်ႈပဵၼ်ၵူၼ်းပဵၼ်ၽီ လႆႈမႃးပဵၼ်ၵူၼ်းပုတ်ႉထသႃႇသၼႃႇ ၵမ်းလိုၼ်းသုတ်းမႃး လႆႈၸၢင်ႈတိုဝ်းၵမ်တြႃးၵေႃႈ ပဵၼ်ဢရိယႃႇ ၶဝ်ႈမၢၵ်ႈၶဝ်ႈၽူဝ်ႇၵႂႃႇ။ ၵွပ်ႈပိူဝ်ႈၵုင်ႇၵျေးၸူး ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း တီႈယင်းတိုၵ်ႉမီးဝႆႉယူႇၼႆႉ ပႆႇႁၢႆၵႂႃႇတၢင်းလႂ်။ ၵုင်ႇၵျေးၸူးၶွင်ထမ်းၵႂၢမ်းသင်ႇသွၼ်ၶွင်ပုတ်ႉထႁဝ်း ၵုင်ႇၵျေးၸူးၶွင်သင်ႇၶႃႇ ပရိယတ်ႉတိလႄႈ ပတိပတ်ႉတိ ပရိယတ်ႉတိလႄႈ ၶၼ်ႇထထုရလႄႈ ဝိပသ်သၼထုရၼႆႉ ယင်းတိုၵ်ႉၵိုၵ်းမႃးယူႇ တေႃႇထိုင်ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁၼ်ဝႆႉတင်းၼၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ပႆႇၶျွတ်ႈဢဝ်ဢေႇၼႆႉ သတ်ႉတဝႃႇ ၵႂႃႇပူၼ်ႉလႆႈသဵင်ႈသဵင်ႈလူး။ ႁဝ်းၵေႃႈတေလႆႈမီးယူႇ သၢႆမၢႆၵေႃႉၼိုင်ႈၼႃႇ။ ႁဝ်းတေဢမ်ႇတူၵ်းလူၼ်ႈၼင်ႇၵဝ်ႇ ယႃႇပေႁဝ်းတူၵ်းလူၼ်ႈ။ ပေႃးဢမ်ႇပဵၼ်ၼၼ်ၼႆ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ ႁဝ်းတေဝႃႈ တေႇဝတၢတ်ႈမိူၵ်ႈ ႁဝ်းတေမိူၵ်ႈလႄႈ မၼ်းထၢင်ႇၵႂႃႇ။ တေႇဝတၢတ်ႈၼႆႉ မၼ်းမိူၵ်ႈၵႂႃႇသေတႃႉၼႆၵေႃႈ မၼ်းဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ မၼ်းလၵ်ႉဢဝ်ၶူဝ်းၶွင် ၶွင်ပိူၼ်ႈ မၼ်းမီးသိၼ်မီးထမ်း တေႇဝတၢတ်ႈၼႆႉ မၼ်းၸၢင်ႈၵႂႃႇၵူတ်ႉၽူဝ်ၵူတ်ႉမေးၽႂ်လူးၼႃႇ တေႇဝတၢတ်ႈၼၼ်ႉ။ မၼ်းၵႂႃႇဝႃႈပိူၼ်ႈ ႁႂ်ႈပိူၼ်ႈလူႉပိူၼ်ႈသုမ်း မၼ်းမေႃၵိၼ်လဝ်ႈမဝ်းယႃႈ တေႇဝတၢတ်ႈၼႆႉမီးလူး။ ၵူၺ်းၵႃႈ မၼ်းၵႂႃႇၽိတ်းတိူဝ်ႉၽြႃးၼၼ်ႉၼႃႇ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ ယႃႉသင်ႇၶႃႇတႅၵ်ႇပဵၼ်သွင် ၽိတ်းဢၼ်ၼႆႉၼႃႇ။ ၽႅၼ်ႇလိၼ်ၼႆႉ ယိူၼ်ႉလႅဝ်ၼႃႇ ဢၼ်မၼ်းဢဝ်ၽႃႇတိၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်မၼ်းယႃႉမၼ်းသင်ၼႆႉ ၽႅၼ်ႇလိၼ်ၵေႃႈယင်းတိုၵ်ႉ ဢမ်ႇပႆႇဢႃႈလႆႈ။ မိူဝ်ႈၵႃႈဢၼ်တီႈလႆႈဢဝ်ၽႃႇတိၼ်ၽြႃးပဵၼ်ၸဝ်ႈႁဝ်း ထိတိူဝ်ႉလိူတ်ႈၵႂႃႇယဝ်ႉၼႆႉ ၽႅၼ်ႇလိၼ်ၼႆႉ ဢမ်ႇယိူၼ်ႉလႆႈ ဢိုၼ်လူင်းၵႂႃႇ တေႇဝတၢတ်ႈ။ ပေႃးတေဝႃႈတႄႉၼႆႉ တေႇဝတၢတ်ႈၼႆႉ မၼ်းမိူၵ်ႈသုတ်းယဝ်ႉၼႃႇ၊ မၼ်းသုတ်းယူႇၼႃႇ တၢင်းမိူၵ်ႈၼၼ်ႉ။ မိူၵ်ႈမၼ်းသုတ်းယူႇဢႃႈ၊ မိူၵ်ႈႁဝ်းၼႆႉ မၼ်းပႆႇသုတ်းၼႃႇ ပေႃးႁဝ်းဢမ်ႇၶတ်းၸႂ်။ မၼ်းယဝ်ႉဢႃႈ ပေႃးထိုင်ၽြႃးပဵၼ်ၸဝ်ႈၵေႃးတမ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၵေႃးတမႁဝ်း သုတ်းသဵင်ႈၵႂႃႇယဝ်ႉ၊ ၸဝ်ႈဢရိယမဵတ်ႉတႆႇ ပွင်ႇမႃးယဝ်ႉ၊ ပဝ်ႇၽၢင်ဢဝ်ၼႂ်းသႃႇသၼႃႇ ဢရိယမဵတ်ႉတႆႇၵေႃႈ ဢမ်ႇမီးဢႃႈ။ ၼႂ်းလူၵ်ႈၵမ်ႇၽႃႇၼႆႉၵေႃႈ ၸမ်ပီတႅၵ်ႇဢႃႈ။ ဝၢႆးသေသႃႇသၼႃႇပုတ်ႉထၸဝ်ႈ ဢရိယမဵတ်ႉတႆႇ ဢမ်ႇမီးယဝ်ႉၼႆၵေႃႈ ပၸ်ႉၸေႇၵပုတ်ႉထၼႆႉ ၸင်ႇလႆႈၶိုၼ်ႈမႃး။ တေလႆႈဝႃႈ မၼ်းၼႆႉပဵၼ်ၵမ်းလိုၼ်းသုတ်းဝႃႈ ၸမ်ၵမ်ႇၽႃႇၵေႃႈ တေတႅၵ်ႇဢႃႈ။ ၼႂ်းၶၢဝ်းတၢင်းတင်း ၼႃႇ မွၵ်ႈသႅၼ်ပီ မၼ်းၼႆႉပဵၼ်ၵေႃႉဢၼ်လိုၼ်းသုတ်းဝႃႈ တႃႇတေလႆႈမႃးလႆႈတြႃးမၵ်ႉၽူဝ်ႇ မႃးပဵၼ်ပၸ်ႉၸေႇၵပုတ်ႉထ မိူၼ်ၼင်ႇဢၸႃႇတသၢတ်ႈၼၼ်ႉ။ တႄႇသင်ဢၸႃႇတသၢတ်ႈၼၼ်ႉၼႆၵေႃႈ ၵွပ်ႈပိူဝ်ႈမၼ်းႁဵတ်းၽွၼ်းလီဝႆႉၼင်ႇၵဝ်ႇ ဢၼ်ၼၼ်ႉၵေႃႈ မၼ်းၵေႃႈ ၵွပ်ႈပိူဝ်ႈမိူဝ်ႈ ၵွပ်ႈပိူဝ်ႈတေႇဝတၢတ်ႈၼၼ်ႉ သေႃးသူၼ်းလီလီၼႆႉ ၵေႃႈသမ်ႉပဵၼ်ဝိပႃႇၵဝူဝ်းတၢင်းလင်ဝႆႉၼင်ႇၵဝ်ႇ တီႈလႆႈမႃးမိူၵ်ႈဝႆႉၼၼ်ႉၼႆၵေႃႈ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈသမ်ႉဝၢႆးသေၼၼ်ႉမႃးၼႆႉၵေႃႈ သမ်ႉႁဵတ်းၽွၼ်းလီတႃႇ သႃႇသၼႃႇတႄႉတႄႉၵေႃႈ ၼႃႇ တၢင်းတူၵ်းတီႈယူႇၶဝ်ၵေႃႈ ဢမ်ႇမိူၼ်ၵၼ်ၼင်ႇၵဝ်ႇဢႃႈ ပိူင်ၵၼ်ဢိတ်းဢိတ်းဝႃႈ။ မိူဝ်ႈတေႇဝတၢတ်ႈၼႆႉ ၶၢၼ်ၸႂ်လိူဝ်သေ ဢၸႃႇတသၢတ်ႈ ဢၸႃႇတသၢတ်ႈၼႆႉ ဢမ်ႇသၢင်ႇထုၵ်ႇဝႆႉ ယင်းၸၢင်ႈမႃး ပဵၼ်ဢရိယႃႇ ပဵၼ် ၸၢင်ႈတိုဝ်းၵမ်ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈသူလႆႈသူ ၽြႃးပဵၼ်ၸဝ်ႈဢရိယမဵတ်ႉတႆႇၼႆႉၵေႃႈ ယင်းၸၢင်ႈမေႃလႆႈမၵ်ႉလႆႈၽူဝ်ႇ။ ပိူဝ်ႈလႃႈတေႇဝတၢတ်ႈၼၼ်ႉၼႆႉ တိုၼ်းတေဢမ်ႇလႆႈဢႃႈ။ ၵွပ်ႈပိူဝ်ႈပႃႇရမီႇ ပၸ်ႉၸေႇၵပုတ်ႉထၵေႃႈ သမ်ႉတိုၵ်ႉမီးဝႆႉယူႇၼၼ်ႉ မၼ်းလႆႈသူးတွင်းပဵၼ်ၽြႃးပဵၼ်ၸဝ်ႈသူယႂ်ႇဢႃႈ။ ၵူၺ်းၵႃႈ မၼ်းဢမ်ႇလႆႈဢႃႈ။ မၼ်းမႃးတိူဝ်ႉပႅတ်ႈ ၼႂ်းဢၼၼ်ႇတရိယၵမ်ႇႁဝ်းၼႆႉ မၼ်းဢမ်ႇလႆႈ။ တေလႆႈပဵၼ်ပၸ်ႉၸေႇၵပုတ်ႉထ ပဵၼ်ၽြႃးသူလဵၵ်ႉၼႆႉ ယင်းတေလႆႈမၵ်ႉလႆႈၽူဝ်ႇၼႃႇ။ ဢၼ်ၼႆႉ ႁဝ်းသမ်ႉမႃးထူပ်းၺႃး သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ပေႃးႁဝ်းတေၶတ်းၸႂ် ပေႃးႁဝ်းၶတ်းၸႂ်ဢဝ်တႄႉၵေႃႈ မၼ်းၵေႃႈလီၵႂႃႇ။ ပေႃးႁဝ်းဢမ်ႇၶတ်းၸႂ်ၼႆ မၼ်းၶႂ်ႈႁၢႆႉတေႇဝတၢတ်ႈၵွၼ်ႇၼႃႇ။ ပေႃးႁဝ်းၶတ်းၸႂ်ၵႂႃႇၼႆၵေႃႈ ႁဝ်းၵေႃႈၸၢင်ႈတေၵႄႇသုတ်းမၼ်းလႆႈ။ ႁႂ်ႈႁဝ်းပိၵ်ႉၵႂႃႇပဵၼ်သီႇပုၼ်ႇၼႆလႆႈ။ ပိၵ်ႉလႆႈသေတႃႉၼႆၵေႃႈ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ ႁႂ်ႈႁဝ်းမီးလွင်ႈတၢင်း ဢၵုသူဝ်ႇ တီႈဢၼ်ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉ ၼၼ်ႉၵေႃႈ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း၊ ယႃႇပေၶိုင်ပွင်ၵၢၼ် တႃႇတေဝူၼ်ႉ တေလၢတ်ႈ တေႁဵတ်းဢၼ်မႂ်ႇထႅင်ႈ။ ဢၼ်ၵဝ်ႇၵေႃႈ ယဝ်ႉၵေႃႈယဝ်ႉၵႂႃႇ၊ ဢၼ်မႂ်ႇၼၼ်ႉ ယႃႇပေဝူၼ်ႉလႃးလႃး၊ ယႃႇပေလၢတ်ႈလႃးလႃး၊ ယႃႇပေႁဵတ်းလႃးလႃး။ ၵုသူဝ်ႇမႂ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ယၢမ်ႈသၢင်ႈတိုဝ်းၵမ်ၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈ မိူၼ်ႁဝ်းႁဵတ်းမိူဝ်ႈလဵဝ်။ ၵမ်းလိုၼ်းသုတ်းမႃးၼႆႉၵေႃႈ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ႁႂ်ႈပႂ်ႉပႃးၸွမ်းယူႇသေႇသေႇ။ ဢၼ်ၼႆႉမၼ်းပဵၼ်ၶေႃႈၼမ်လွင်ႈၼႂ်း ပုတ်ႉထၽြႃးပဵၼ်ၸဝ်ႈ တီႈဢၼ်ႁဝ်းလႆႈႁေႃးဝႆႉၼၼ်ႉ။ ပေႃးႁဝ်းၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ႁဝ်းတေဢမ်ႇတုၵ်ႉၶဝႃႈ။ ပေႃးၸွမ်းသဵၼ်ႈတၢင်းလေႃးၵုတ်ႉတရႃႇ တေဢမ်ႇတုၵ်ႉၶဝႃႈ။ ထွမ်ႇဢဝ်ၵႂၢမ်းၽြႃး။ ပေႃးဢဝ်ၸွမ်းလေႃးၵၼႆႉ တိုၼ်းတေတုၵ်ႉၶလီလီၵႂႃႇ။ မၼ်းမီးလွင်ႈတၢင်းလႅၵ်ႈလၢႆႈ တီႈတီႈၼၼ်ႉၼႃႇ။ ဢၼ်လႂ်ၵေႃႈ မၼ်းပဵၼ်တီႈဢၼ်လႅၵ်ႈလၢႆႈ ၶၢႆႉၵႂႃႇတိၵ်းတိၵ်း ၸွင်ႇတေဝႃႈ မၼ်းတေဢမ်ႇပူၼ်ႉလွင်ႈတၢင်းတုၵ်ႉၶ တႄႉတႄႉလႆႈၼႆ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေမီးႁႅင်းၸႂ် ၼင်ႇႁိုဝ်လႄႈ ၸႂ်ႁဝ်းပေႃးတေတူဝ်ႈတွၼ်း လႄႈၵေႃႈ ႁဝ်းသမ်ႉၶိုၼ်းဝူၼ်ႉထတ်းတူၺ်း ၼႂ်းတူဝ်ၼႂ်းၸႂ် ၼင်ႇႁိုဝ်လႄႈ ပိုၼ်းႁဝ်းမၼ်းတေလီၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ တေႃႇၼႂ်းၸၢတ်ႈၼႃႈ ယႂ်ႇၸၢတ်ႈၼႃႈၼၼ်ႉ ဢၼ်ၼႆႉမၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ တေႃႇၸူဝ်ႈသုတ်းပၢၼ်ၼႆႉ ၶၢဝ်းယၢမ်းၸူဝ်ႈဢသၢၵ်ႈ ၼႂ်းၶၢဝ်းတၢင်းတၢင်းၼႃႈၼႆႉ ႁူႉဝႃႈမၼ်းတိုၼ်းတေ ပွတ်းလိူဝ်သေဢၼ်ႁဝ်းလႆႈယူႇမႃးတၢင်းလင် ၶၢဝ်းယၢမ်းႁဝ်းၵေႃႈ တေဢမ်ႇပေႃးမီးၵႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၸူဝ်ႈဝၼ်း ၸူဝ်ႈၶိုၼ်း ၸူဝ်ႈၶၢဝ်း ၸူဝ်ႈယၢမ်းၼၼ်ႉ ယႃႇပေမၼ်းပႅတ်ႈလွၵ်ႇပႅတ်ႈလၢႆၵႂႃႇၼႆ ႁႂ်ႈဝူၼ်ႉၶုၵ်းၸႂ်လႆႈ ႁႂ်ႈလႆႈႁူမ်ၸူမ်း လွင်ႈၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ။ ပေႃးႁဝ်းယူႇၸွမ်းထမ်းၼႆႉၼႃႇ မၼ်းတေပူၼ်ႉတၢင်းတုၵ်ႉၶလႆႈ ပဵၼ်ၸွမ်းလွင်ႈထမ်ႇမ ဢွၼ်ႁဝ်းပူၼ်ႉတုၵ်ႉၶၼႃႇ ပဵၼ်ၸွမ်းလေႃးၵ ဢွၼ်ႁဝ်းတူၵ်းတုၵ်ႉၶၼႃႇ ဢပႄႇသီႇၽုမ်ႇမိ ပိုတ်ႇဝႆႉသေႇသေႇၼၼ်ႉၼႃႇ ပေႃးၸွမ်းလေႃးၵၵေႃႈ ပေႃးၸွမ်းထမ်ႇမၼႆၵေႃႈ မိူၼ်ၼင်ႇႁဝ်းၽိုၵ်းတၢၼ်ႇၼီႈပိၵ်ႉဢပႄႇ ၼႆႉ ၵၢၼ်တီႈႁဝ်းၽိုၵ်းၽွင်းယၢမ်းလဵဝ်ၼႆႉ လီၵူဝ်ၼႃႇၼေႃႈ မိူင်းၼႃးလၢႆးမႃးၼၼ်ႉ ယႃႇပေၶႂ်ႈမီးၸႂ်ၶႂ်ႈၵႂႃႇထူပ်း ၵႂႃႇယၢမ်း ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇပတ်ႉဢမ်ႇၽဵဝ်ႈ ဢမ်ႇထူပ်းဢမ်ႇထွၼ် ယိူဝ်ႈယႃႈယုၵ်းယၵ်း ၶိူဝ်းထဝ်ႈၶိူဝ်းသင် တႃႇတေၶိုၼ်ႈယႃႉတူၼ်ႈမၼ်းၼႆႉ မၼ်းဝႆးၼႃႇ တၼ်းႁူႉတူဝ် လိုမ်းၵမ်ႉၵေႃႈ ၶိုၼ်ႈၵမ်းလဵဝ်ၼႆႉ။ ပေႃးႁဝ်းၵႆႉယႃႉၵႆႉ ႁႂ်ႈမၼ်းလိူမ်ႈဝႆႉသေႇသေႇၼႆၵေႃႈ ယႃႇပေမၼ်းမီးဢၼ်လႂ်မႃး ယႃႉၵေႃႈႁဝ်းလႆႈၼႆႉ ထိုင်ဝႃႈႁဝ်းဢမ်ႇပႆႇလႆႈ ပႆႇထူပ်းပႆႇၺႃးတြႃးတိူဝ်ႉၼႆသေတႃႉၼႆၵေႃႈ တူၼ်ႈမၼ်း မၼ်းဢမ်ႇတၢႆ။ ၵူၺ်းဝႃႈ မၼ်းဢမ်ႇတၢႆ ဝၼ်းၼိုင်ႈ မၢၵ်ႇမၼ်းတေလႆႈ တေလႆႈၵိၼ်မၢၵ်ႇၵိၼ်ၽူၼ်မၼ်းယူႇ။ ၼႆႉ မိူၼ်ႁဝ်းမႃးႁဵတ်းၵၢၼ်တြႃး လွင်ႈပိၺ်ႇၺႃႇ သီႇလ သမႃႇထိၼၼ်ႉၼႆၵေႃႈ မိူၼ်ႁဝ်းလုမ်းလႃးတူၼ်ႈမၼ်းဝႆႉသေႇသေႇ ယႃႇပေၸႂ်ဝႆး ယႃႇပေႁႂ်ႈၵိၼ်ဝႆးၼႃႇ ႁဵတ်းမၢၼ်ႇမၢၼ်ႇတႄႉ မီးႁႅင်းၵေႃႈႁဵတ်းတူဝ်ႈတွၼ်းၶိုၼ်ႈ ႁႅင်းပေႉၵေႃႈႁဵတ်းၵႂႃႇမၢၼ်ႇမၢၼ်ႇ ၸႂ်ႁဝ်းၼႆႉ ႁႂ်ႈမၼ်းသုင်ဝႆႉ သုင်ဝႆႉဝႃႈၼႆႉ ဢမ်ႇၸႂ်ႈဝႃႈမီးမႃႇၼသုင်ၸႂ် ယႃႇပေၸႂ်တႅမ်ႇ ယႃႇပေမီးၸႂ်ဢၵုသူဝ်ႇ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ၸႂ်သုင်ဝႆႉဝႃႈၼႆႉ ႁႂ်ႈမီးလွင်ႈၵုသူဝ်ႇသေႇသေႇ ႁႂ်ႈမီးလွင်ႈဝူၼ်ႉလီ လၢတ်ႈလီ ႁဵတ်းလီယူႇသေႇသေႇ ဢၼ်ၼႆႉႁွင်ႉဝႃႈ ႁူဝ်ၸႂ်သုင် ႁူဝ်ၸႂ်ဢမ်ႇတႅမ်ႇ တၢင်းဝူၼ်ႉလီဝူၼ်ႉသုင် ၸႂ်တၢင်းဝူၼ်ႉတႅမ်ႇဝူၼ်ႉယေႃႈ တၢင်းဝူၼ်ႉတႅမ်ႇဝူၼ်ႉယေႃႈၼႆႉ ပဵၼ်လွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိ လွင်ႈၵႂၢမ်းယၢပ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈတိူၵ်ႈ ထၢင်ႇလီ ထၢင်ႇၶႅမ်ႉ ထၢင်ႇယႂ်ႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ မဵဝ်းၼၼ်ႉၼႃႇ ၼၼ်ႉၼႃႇ မၼ်းပဵၼ်လေႃးၵ မၼ်းမီးၼမ်ႉမူၼ်ႈၼမ်ႉပဵဝ်ႇတီႈလႂ် လေႃးၵဢၼ်ဝႃႈၼၼ်ႉ မီးၵႃႈတုၵ်ႉၶၼႆႉ ပေႃးမႃးဝူၼ်ႉတူၺ်းလီလီ ပေႃး ပေႃးဢမ်ႇဝူၼ်ႉၼႆၵေႃႈ ဢမ်ႇႁူႉၼႃႇ။ ပေႃးဝူၼ်ႉၵႂႃႇဝူၼ်ႉမႃး မီးၼမ် ထၢင်ႇဝႃႈလီပျေႃႇပျေႃႇ မီးၼမ်တုၵ်ႉၶၼႃႇ။ မီးၵႄႇဝႆႉ ယင်းတုၵ်ႉၶၵႄႇ၊ မီးလႄႈ မၼ်းမီးဢတၢင်းတုၵ်ႉၶ မၼ်းလွတ်ႈလွတ်ႈလႅဝ်းလႅဝ်းလီ။ ပေႃးမီးမႆႈၸႂ်လူး၊ ပေႃးဢမ်ႇမီးၼႆ မၼ်းဢမ်ႇမႆႈၸႂ်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ မၼ်းပဵၼ်ၸိၵ်းပဵၼ်ယွတ်ႈပဵၼ်ၸွမ်မၼ်းၼၼ်ႉၼႃႇ။ ဢၼတ်ႉတမၼ်းၼႆႉ ဢမ်ႇဢဝ်ႁႂ်ႈမဵဝ်းဢႃႈ။ တၢင်းၼွၵ်ႈၼႆႉ ၶႅၼ်းၵႆဢႃႈ။ တီႈတၢင်းၼႂ်း တီႈမၼ်းပဵၼ်ယူႇ တီႈမၼ်းၸဵပ်းၶိုၼ်ႈယူႇၼႆႉ တီႈႁဝ်းယိင်ႈယႃႇမၵ်းမၼ်ႈဝႃႈ မီးတူဝ်မီးၸႂ်ၼႆႉ ႁဝ်းယင်းၸုၼ်ႉထႃႈဝၢင်းလႆႈၼႆႉ ဢၼ်ၼွၵ်ႈၼႆႉ မၼ်းၶႅၼ်းၵႆၼႃႇ။ ပေႃးႁဝ်းၽိုၵ်းသေသေ ဢမ်ႇၸႂ်ႈၽိုၵ်းမိူၼ်ၼင်ႇ ၼူၵ်ႉမိူၼ်ၼင်ႇၵႃၼႆႉ သွၼ်မၼ်းၼႆႉ ဢမ်ႇၸႂ်ႈၼႃႇ။ ၼူၵ်ႉၵႃၵေႃႈမေႃ ဢၼတ်ႉတၼၼ်ႉ ပေႃးဢမ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ သွၼ်မၼ်းတူၺ်းလႄႈၼူၵ်ႉ။ မႅဝ်းၵေႃႈ ပေႃးသွၼ်ၵႂႃႇသွၼ်မႃး မေႃဝႃႈဝႃႈၼၼ် မႅဝ်းဝႃႈ မႃဝႃႈၸိူင်ႉၼၼ် ၼူၵ်ႉဝႃႈၸိူင်ႉၼၼ် ၵႆႉၵႆႉဝႃႈ ၵႆႉၵႆႉသွၼ် မၼ်းမေႃဝႃႈ ဢၼတ်ႉတ။ ဢတိတ်ႉပႄႇဢၼတ်ႉတ ပဵၼ်ႁိုဝ် မၼ်းမီးမွၵ်ႈၵႃႈႁိုဝ် ၶႂၢမ်းမၢႆ မၼ်းပဵၼ်ႁိုဝ် ၼၼ်ႉၼႃႇ ပေႃးဢမ်ႇႁူႉၼႆႉ ၼူၵ်ႉၵေႃႈမေႃလၢတ်ႈယူႇ ဢၼတ်ႉတ သၢမ်ၶေႃႈဝႆႉလူး ဢၼတ်ႉတ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းပဵၼ်ၵူၼ်းတင်းၵေႃႉၼႆႉၵေႃႈ ႁဝ်းၵေႃႈလူဝ်ႇဝူၼ်ႉထတ်းတူၺ်းလီလီ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉ ဢမ်ႇမၼ်ႈဢမ်ႇၵိုမ်း ၼၼ်ႉၼႃႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶၼႆႉ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတၼႆႉ။ ယၢင်ႇၼႆ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ယႃႇပေၵူဝ်မၼ်းၼမ် ယႃႇပေၶၢၼ်ႉဝူၼ်ႉၶၢၼ်ႉႁၼ် ႁၼ်ယဝ်ႉဝူၼ်ႉတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉၵေႃႈ ပေႃးမၼ်းယွမ်းႁပ်ႉမႃးလႆႈ ပွင်ႇၸႅင်ႈလႅင်းၸႂ်ၼႆႉၵေႃႈ ၵမ်း တီႈဢၼ်မၼ်းယင်းပႆႇထိုင်တီႈထိုင်တၢင်းၼႆႉ လႆႈဝႃႈ ၸႂ်လိုၵ်ႉလိုၵ်ႉႁဝ်းၼႆႉ မၼ်းပႆႇယွမ်းႁပ်ႉ ဢမ်ႇပႆႇႁၼ်တႄႉ။ မၢင်ပွၵ်ႈႁၼ်ယူႇ သမ်ႉဢမ်ႇဝူၼ်ႉ၊ မၢင်ပွၵ်ႈဝူၼ်ႉယူႇ သမ်ႉဢမ်ႇႁၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းၶႂ်ႈၶတ်းၶတ်းၵၼ်ဝႆႉ။ ၼင်ႇႁိုဝ်မၼ်းပေႃးလီမၢၼ်ႇၼႃႇ မၼ်းၵေႃႈတေလႆႈၽိုၵ်းတိၵ်းတိၵ်းၼၼ်ႉၼႃႇ။ ႁိုင်ၵေႃႈႁိုဝ် ၼမ်ၵေႃႈႁိုဝ် တူဝ်တွၼ်းယႂ်ႇၵေႃႈႁိုဝ်ၵေႃႈ တၢင်းႁၼ်ႁဝ်းၵေႃႈ မီးမႃးၼမ်ၵၼ်ၼၼ်ႉ။ ၶတ်းၸႂ်ၵေႃႈႁိုဝ်ၼႆၵေႃႈ တၢင်းလႅတ်းႁဝ်း ပိၺ်ႇၺႃႇႁဝ်းၵေႃႈ တူဝ်တွၼ်းမႃးၵၼ်ၼၼ်ႉ။ ႁၼ်ဝူၼ်ႉၼမ်ၵေႃႈႁိုဝ်ၼႆၵေႃႈ ႁူႉဝႃႈ တၢင်းႁူႉတၢင်းႁၼ်ၵေႃႈ ၼမ်မႃးၵၼ်ၼၼ်ႉ။ တေႃႇထိုင်မၼ်းပေႃးယွမ်းႁပ်ႉလႆႈလီလီဝႃႈ မၼ်းၸင်ႇတေလူမ်ႉလူင်းၵႂႃႇပႅတ်ႈလႆႈၼၼ်ႉၼႃႇ။ ဢတ်ႉတတိတ်ႉထိ ဢၼ်ဝႃႈၼႆႉ မၼ်းၸင်ႇတေတူၵ်းပုတ်းၶၢတ်ႇလႆႈၵမ်းလဵဝ်။ မၼ်းၵပ်းၵၢႆႇလူၺ်ႈလွင်ႈသင် မၼ်းၵပ်းၵၢႆႇလူၺ်ႈလွင်ႈတၢင်းႁၼ်တၢင်းဝူၼ်ႉၼႆႉၼႆႉ။ ပေႃးမၼ်းႁၼ်မၢၼ်ႇမႅၼ်ႈယဝ်ႉ ဢမ်ႇၽိတ်းဢမ်ႇပိူင်ႈယဝ်ႉ၊ ဝူၼ်ႉမၢၼ်ႇမႅၼ်ႈယဝ်ႉ ဢမ်ႇၽိတ်းဢမ်ႇပိူင်ႈယဝ်ႉ၊ သွင်ပိူင်ၼႆႉ မၼ်းတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းမႃးယဝ်ႉၼႆ မၵ်ႉၼႆႉမၼ်းၵိူတ်ႇမႃး။ ပေႃးမၵ်ႉမၼ်းၵိူတ်ႇမႃးၵေႃႈ တတ်းပႅတ်ႈယဝ်ႉၼႃႇ။ ပေႃးတတ်းပႅတ်ႈယဝ်ႉၵေႃႈ ၽူၼ်ၵေႃႈၵိူတ်ႇၵမ်းလဵဝ်။ တီႈမၼ်းယင်းတိုၵ်ႉၵိုတ်းဢိတ်းၵိုတ်းဢွတ်းယူႇၼႆႉ မၼ်းပႆႇပဵင်းၵၼ်တိူဝ်ႉ။ တၢင်းႁၼ်လႄႈတၢင်းဝူၼ်ႉၼႆႉ မၼ်းယင်းတိုၵ်ႉၵႆၵၼ်ယူႇ။ ၵူၺ်းၵႃႈ ႁဝ်းၵေႃႈယႃႇပေယွၼ်ႇယွမ်း လွင်ႈတၢင်းႁၼ်တၢင်းဝူၼ်ႉႁဝ်းၼႃႇ။ မိူဝ်ႈၶၢဝ်းယၢမ်းလႂ်ၼႆႉ ၶုၵ်းၸႂ်လႆႈၵေႃႈ လူဝ်ႇလႆႈႁၼ် လူဝ်ႇလႆႈဝူၼ်ႉ ၼႆတီႈဢိူဝ်ႈ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ ဢမ်ႇၸႂ်ႈဝႃႈမိူဝ်ႈၼၼ်ႉၵူၺ်း။ မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းဢုပ်ႇႁဝ်းလၢတ်ႈ မိူဝ်ႈႁဝ်းၼွၼ်းႁဝ်းၵိၼ် ၸိူဝ်းၼၼ်ႉ ႁဵတ်းလႆႈယူႇသေႇသေႇ ၵဵပ်းသိမ်းႁွမ်ဢဝ်တိၵ်းတိၵ်း။ ပေႃးမၼ်းႁၼ်မႃးၼႆၵေႃႈ မၼ်းတေၵိူတ်ႇၶိုၼ်ႈၵမ်းလဵဝ် ၵိလေႇသႃႇၼႆႉ ႁူယိၼ်းလႆႈသင် တႃႁၼ်လႆႈသင် ၸိူဝ်းၼႆႉ မၼ်းၵိူတ်ႇၵမ်းလဵဝ်လူး။ မိူဝ်ႈမၼ်းၵိူတ်ႇၶၢဝ်းယၢမ်းၼၼ်ႉၼႃႇ ၸႂ်ႁႂ်ႈပဵၼ်ႁိုဝ်လႃႇ တတ်းၵမ်းလဵဝ် မၼ်းၵေႃႈႁဵတ်းလႆႈ မိုၼ်းတႃၵေႃႈႁဵတ်းလႆႈ။ ၵွပ်ႈပိူဝ်ႈႁဝ်းဢမ်ႇၸႂ်ႈမီးၶိင်ႇၶႃႈၶၢဝ်းယၢမ်း တႃႇတေၼင်ႈလႆႈယူႇ တင်းဝၼ်းတင်းဝၼ်းၵေႃႈ ၵၢၼ်ၼႆႉ မိူဝ်ႈႁဝ်းၼင်ႈႁဝ်းပႆ မိူဝ်ႈႁဝ်းၵႂႃႇ မိူဝ်ႈႁဝ်းၵိၼ်ၼႆႉ မၼ်းႁဵတ်းၵၢၼ်သေႇသေႇၼႃႇ ၵိလေႇသႃႇၼႆႉ။ ႁဝ်းဢမ်ႇႁူႉႁၼ်တၼ်းမူတ်းၵေႃႈ ဢီႈဢွတ်းဢွတ်းၼႆႉၵေႃႈ ၶႅၼ်းလိူဝ်သေ ႁဝ်းဢမ်ႇႁူႉလႃႈလႃႈလႄႈ ပွႆႇမၼ်းၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ဢၼ်တီႈဝႃႈမႃးၼႆႉ မၼ်းပဵၼ်လွင်ႈပိင်ႇၺႃႇ မၼ်းၸႂ်ႉလႆႈၵူႈတီႈၵူႈတၢင်းဢႃႈ။ ၵေႃႈလႄႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈသႂ် ပိူၼ်ႈတင်းပိုၵ်းတင်းမေႃးတင်းသဵင်ႈၼႆႉ ဢၼ်ႁဝ်းမႃးၼင်ႈလႃႈၽွင်းယၢမ်းလဵဝ်ၼႆႉ ဢၼ်ထုၵ်ႇလီႁၼ်လီလီ ဝူၼ်ႉႁၼ်လီလီ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင် ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႈ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႈၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ဝႃႈဢမ်ႇမီး ႁူဝ်ၵဝ် ဢမ်ႇမီး ၶႃၵဝ် ဢမ်ႇမီး မိုဝ်းၵဝ် ဢမ်ႇမီး တူဝ်ၵဝ် ဢမ်ႇမီး ၸႂ်ၵဝ် ဢမ်ႇမီး ၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။